ၸွမ်းၵၼ် ၸဵမ်ဢူၺ်းၵေႃႉၶဝ် ယႃႇပေထိူင်းမႃး ႁပ်ႉဢဝ်တၢင်းႁၵ်ႉၸဝ်ႈယႂ်ႇမျၢတ်ႈ။ မၼ်းၸဝ်ႈႁၵ်ႉၼိူဝ်ႁဝ်းၵူႈၵေႃႉ ဢမ်ႇလိူၵ်ႈပဵၼ်ၸိူဝ်ႉၶိူဝ်းလႂ်။ တႃႁၼ်လႅင်း ၵူၼ်းမိူင်းၶူင်းၵၢင် ၸဵမ်လဵၵ်ႉ တၢင်းဢၼ်ႁဝ်းၶႃႈ သူးတွင်းၼႆႉၶႃႈ ၶိူင်ႈလၢၵ်ႈၼၢၵ်ႈ ပုၼ်ႈယုမ်ႇမၢတ်ႈၼႆႉ ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပၼ် မီးၸဵတ်းမဵဝ်းၼၼ်ႉ ဢၼ်ၵမ်းလိုၼ်းသုတ်းၼႆႉ လွင်ႈတၢင်းဢၼ်သူးတွင်းၶႃႈ။ လွင်ႈတၢင်းၵူဝ်ႁေ လွင်ႈတၢင်းသၼ်ႇဝႆ လွင်ႈတၢင်းမႆႈၶီ ႁဝ်းၶႃႈမီးၵူႈၵေႃႉယူႇၶႃႈ။ မိူဝ်ႈဢၼ်ႁဝ်းၶႃႈလႆႈၶၢမ်ႇတၢၼ်ႇ ယၢပ်ႇၸႂ်ၽိုတ်ႇၸႂ် လီၵူဝ်လီႁေ ႁဝ်းၶႃႈ သမ်ႉသႅၼ်းလူဝ်ႇ သုတ်းတၵ်ႉသုတ်းတူၺ်း တီႈၽြႃးပဵၼ်ၸဝ်ႈ၊ သမ်ႉသႅၼ်းလူဝ်ႇ ၵဝ်ႇထိုင်လဝ်ႈထိုင် တႃႇတီႈၽၢႆႇၼႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼေႃႈ လၢတ်ႈတီႈႁဝ်းၶႃႈဝႆႉၼေႃႈ ႁႂ်ႈႁဝ်းၶႃႈ လုၵ်ႉတိုၼ်ႇၶိုၼ်ႈမႃး မီးႁူဝ်ၸႂ်ၼႅင်ႈၸႂ်ဝႃႈ ၵဝ်ၶႃႈၼႆႉၼေႃႈ ဢမ်ႇတၼ်းၼိုင်လႆႈၶႃႈ၊ ႁဵတ်းၽိတ်းဝူတ်ႈဢပျတ်ႈ တီႈၽြႃးပဵၼ်ၸဝ်ႈတႄႉတႄႉၶႃႈ၊ မီးဝူတ်ႈဢပျတ်ႈတႄႉတႄႉၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ ၶႃႈလူဝ်ႇတၢင်းဢၼ်ၸဝ်ႈၸွႆႈထႅမ်တီႈၶႃႈဢေႃႈၼေႃႈ။ ႁဝ်းၶႃႈပဵၼ်ၵေႃႉယုမ်ႇမၢတ်ႈၽြႃးပဵၼ်ၸဝ်ႈ၊ ႁဝ်းၶႃႈၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈဢၼ်ၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈတေလႆႈႁဵတ်းသင်၊ တေလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၶႃႈၼႆၼႆႉ ႁဝ်းၶႃႈလႆႈထွမ်ႇလႆႈငိၼ်း ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ တႅမ်ႈမၢႆဝႆႉ ၸိူင်ႉၼင်ႇၼႆယူႇၶႃႈ။ ယႃႇပေဢဝ်ၽဝႁဝ်း ၵၢၼ်ငၢၼ်းႁဝ်း တၢင်းမူၼ်ႈပျေႃႇႁဝ်းၶႃႈၼမ်သေလႄႈ ၽၢတ်ႇယၢၼ် ဢမ်ႇၶဝ်ႈၵႃႈၶၼ် ပုၼ်ႈတႃႇတေထၢင်ႇသႃး ၽုင်းၽြႃးပဵၼ်ၸဝ်ႈၼႆႉ တူဝ်ၶၼ်ႇထႃႇႁဝ်းၶႃႈ ဢၼ်တေႁဵတ်းသၢင်ႈၵူႈၸိူဝ်ႉၵူႈမဵဝ်းၼၼ်ႉ မၼ်းလွင်ႈယႂ်ႇတႄႉတႄႉၶႃႈဢေႃႈ။ ဢၼ်ၸၼ်ႉမိၵ်ႈယဝ်ႉၼႆႉ ႁူႉဝႃႈ ၽြႃးပဵၼ်ၸဝ်ႈ လီမျၢတ်ႈၼႃႇၵႃႈႁိုဝ်ၼၼ်ႉ ႁႂ်ႈၸဝ်ႈၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ ပႂ်ႉတူၺ်းႁဝ်းၶႃႈၼႆႉ မႃးၶႃႈၼေႃႈ တူဝ်ၶႃႈ လၢတ်ႈ ဝႃႈၼင်ႇလႆႈလၢတ်ႈတေႃႇၽြႃးပဵၼ်ၸဝ်ႈၼႂ်းၸႂ်ၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ မီးၸွမ်းႁဝ်းၶႃႈၶႃႈၼေႃႈ။ တိုၼ်းတေပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ပေႃးၼႆ ပေႃးဝႃႈပဵၼ်လွင်ႈသုၵ်ႉယုင်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ လွင်ႈမိုတ်ႈၸႂ်မွင်ၸႂ် လွင်ႈဢၼ်ႁႅင်းလူႉၸႂ်ဢူၼ်ႈ ၸိူဝ်းၼႆႉပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ႁဝ်းတေႁဵတ်းႁိုဝ်ဝႆႉ ၸႂ်သၽေႃးဝိၺိၺ်ႇႁဝ်းၶႃႈ။ ပေႃးႁဝ်းဢမ်ႇမီးၸႂ်သၽေႃးဝိၺိၺ်ႇ ၼႂ်းၵၢပ်ႈၵႃႇလၶိင်ႇယၢမ်းမိူဝ်ႈလဵဝ်ၼႆႉ ၵူၼ်းယုမ်ႇမၢတ်ႈႁဝ်းၶႃႈ ၸၢင်ႈၵူၼ်ႇၵႂႃႇ ပင်းၵႂႃႇ လူႉၵႂႃႇ သုမ်းၵႂႃႇ လွင်ႈၵႂႃႇ ၸွမ်းၵႂႃႇၶႃႈဢေႃႈ။ ၵႂၢမ်းဢၼ်ယုၵ်ႉယွင်ႈမၼ်းၸဝ်ႈ ႁႂ်ႈပေႃး ၵျေးၸူးမဵတ်ႉတႃႇ ၽြႃးပဵၼ်ၸဝ်ႈၶႃႈၼေႃႈ။ မီးဝႆႉယူႇၼိူဝ်ႁဝ်းၶႃႈသေ ႁဝ်းၶႃႈလႆႈမႃးႁူပ်ႉထူပ်းၵၼ် ၼိူဝ်ဢွၼ်ႇလၢႆး ၼိူဝ်သၢႆလူမ်း ထႅင်ႈပၢတ်ႈၼိုင်ႈ ၵျေးၸူးမၼ်းၸဝ်ႈ ယႂ်ႇမျၢတ်ႈၼႃႇ။ တၢင်းသုတ်းၶႃႈ ၶႂ်ႈလၢတ်ႈၼႄၸိူင်ႉၼင်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈပဵၼ်ပၢႆးလႅၵ်ႈလၢႆႈၶႃႈၼေႃႈ။ မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃး 4 ပီၼႆႉၸိုင် ပၢႆးလႅၵ်ႈလၢႆႈၵႂႃႇ ႁႂ်ႈမၼ်းပဵၼ် တၢမ်းၶမ်ႈၶႃႈၼေႃႈ။ တၢမ်းၶမ်ႈပၢႆးလႃႈ ၸိူင်ႉၼႆၵေႃႈ ဢၼ်ႁဝ်းၶႃႈႁဵတ်းလႆႈတင်းသဵင်ႈတင်းမူတ်းၼႆၵေႃႈ မၼ်းၸႂ်ႈဝႃႈ ဢၼ်ႁဝ်းၶႃႈ ၸွႆႈထႅမ်မႃးၸႃႉသေလႄႈ ၽြႃးပဵၼ်ၸဝ်ႈမီးဢလူဝ်ႇလႄႈ မၼ်းပဵၼ်မႃးၸိူင်ႉၼႆၼႆႉ ဢွၼ်တၢင်းသုတ်းၶႃႈ ၶႂ်ႈလၢတ်ႈၼႄၸိူင်ႉၼႆၼႆၶႃႈၼေႃႈ။ ၵျေးၸူးမဵတ်ႉတႃႇ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇၼႆၶႃႈ။ မိူဝ်ႈႁဝ်းၶႃႈပႆႇတေၵႂႃႇၼႆၸိုင် ၶႃႈၶိုၼ်းသူး သၵၢပ်ႈၶိင်ႇၵႃႇလဢၼ်ၼႆႉ ၵမ်းဢွၼ်ႇ ၶိုၼ်းသူးၵမ်းဢွၼ်ႇၶႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ ၵျေးၸူးၸဝ်ႈႁဝ်း ယႂ်ႇမျၢတ်ႈၼႃႇတီႈၶႃႈ။ ယွၼ်ႉပိူဝ်ႈၸဝ်ႈႁဝ်း မီးဝႆႉယူႇၸွမ်းႁဝ်းၶႃႈ ၵူႈၶိင်ႇသေလႄႈ ပၼ်တၢင်းလီမင်ႇၵလႃႇႁဝ်းၶႃႈ ႁႂ်ႈႁဝ်းၶႃႈလႆႈႁဵတ်းသၢင်ႈၵၢၼ်ငၢၼ်း ယဝ်ႉတူဝ်ႈလီငၢမ်းသေလႄႈ ဢွင်ႇမႅင်ႇထၢင်ႇသႃႇသေဢမ်ႇၵႃး ပေႃႈၽြႃးပဵၼ်ၸဝ်ႈတီႈၶႃႈ ဝၼ်းမိူဝ်ႈၼႆႉ လီ ၵိၼ်လီသေလႄႈ လႆႈႁဵတ်းၵၢၼ် ၵူႈၸိူဝ်ႉၵူႈမဵဝ်းငၢမ်းၼႆၵေႃႈ ၵျေးၸူးၸဝ်ႈယႂ်ႇၶႃႈ ပေႃႈၽြႃးပဵၼ်ၸဝ်ႈၶႃႈ။ ဝၼ်းမိူဝ်ႈၼႆႉ ၸဝ်ႈ ဢၶိင်ႇ ၶႃႈ ပီႈၼွင်ႉတေလႆႈမႃး ၸွမ်းၵၼ် ၼိူဝ်ဢွၼ်ႇလၢႆးၸိူင်ႉၼၼ် ၼိူဝ်သၢႆလူမ်းၸိူင်ႉၼၼ်ၼႆၵေႃႈ ၵျေးၸူးၸဝ်ႈယႂ်ႇၶႃႈ ပေႃႈၽြႃးပဵၼ်ၸဝ်ႈၶႃႈ။ ဢၼ်ႁဝ်းၶႃႈ ႁဵတ်းသၢင်ႈၵႂႃႇၸိူင်ႉၼႆ ႁႂ်ႈမၼ်းပဵၼ်ဢလူဝ်ႇတေႃႇၸဝ်ႈႁဝ်းသေၵမ်းၶႃႈ။ ယႃႇပေႁႂ်ႈမၼ်းပဵၼ်ဢလူဝ်ႇႁဝ်းၶႃႈသေၵမ်း။ ၼင်ႇႁိုဝ် ၽုန်းတၶူဝ်းၸဝ်ႈတေထၢင်ႇသႃးမႃးလႆႈ ၼင်ႇႁိုဝ်ၸိုဝ်ႈသဵင်ၸဝ်ႈတေ ၽုန်းတၶူဝ်းၸဝ်ႈတေယႂ်ႇမႃးၼၼ်ႉၸိုင် ၶႅၼ်းတေႃႈ ၸဝ်ႈမႃးၸဝ်ႈၸွႆႈထႅမ်လႄႈ ပေႃႈၽြႃးၸဝ်ႈၶႃႈ ဢၶိင်ႇၵႃႇလ ဢၼ်ၶႃႈတေႁဵတ်းသၢင်ႈၼႆႉၶႃႈ ဢၢပ်ႈပၼ်ၼႂ်းမိုဝ်းၸဝ်ႈႁဝ်းၼႆႉၸိုင် ဢိင်သွၼ်ပိုင်ႈၼမ်ဢႃႉ ၸဝ်ႈယေႇသုၶရိတ်ႈ သူလႄႈပႃးလဵဝ်ၵူၺ်းလႄႈ လဝ်ႈယွၼ်းသူးတွင်းတီႈၶႃႈ ပေႃႈၽြႃးၸဝ်ႈတီႈၶႃႈ။ ဢႃႇမဵၼ်ႇ။ ၵမ်းၼႆႉ ၶႃႈတေၽုၺ်ႇၼႄၵႂၢမ်း ပုၵ်ႈၼိုင်ႈၶႃႈၼေႃႈ ဢၼ်ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈ ဢၼ်ဝႃႈ ႁေႃးသၼႃႇ ၼႆၶႃႈၼေႃႈ။ ႁေႃးသၼႃႇၼႆႉ မိူဝ်ႈပၢတ်ႈပူၼ်ႉၼႆႉ မၼ်းပဵၼ် ၽၢမ်းသၼ်ႇတေး ၶႃႈႁဝ်းဢမ်ႇလႆႈၽုၺ်ႇၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ မၼ်းပႆႇထိုင်ဝၼ်းမၼ်းၶႃႈၼေႃႈ။ မိူဝ်ႈၼႆႉတႄႉ ယွၼ်ႉပိူဝ်ႈဝႃႈ ၵုတ်ႉၾရၢႆႇတေး ယဝ်ႉၵႂႃႇသေတႃႉၼႆၵေႃႈ ၵႂၢမ်းဢၼ်ၼႆႉမၼ်းၵေႃႈ မိူၼ်ၸိူင်ႉဝႃႈ တိုၵ်ႉပဵၼ်ဢၼ်ၶႃႈၼေႃႈ။ ၵႂၢမ်းၼႆႉတႄႉ ႁေႃးသၼႃႇ ၼႆၶႃႈၼေႃႈ။ ဢၼ်ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈ ၼႆၶႃႈၼေႃႈ။ မိူဝ်ႈၼႆႉ ၶႃႈၶႂ်ႈယွၼ်းလွင်ႈပၢတ်ႇ ဢိၼ်ႇထႃႇၼႅတ်ႉၶႃႈ ထိူင်းဢိၼ်ႇၶႃႈၼေႃႈ။ ယွင်ႈယေႃး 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 ၸဝ်ႈဢၼ်သုင်မျၢတ်ႈၼႃႇ။ ယွင်ႈယေႃး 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 ၸဝ်ႈဢၼ်သုင်မျၢတ်ႈၼႃႇ။ ယုၵ်ႉယွင်ႈၸိုဝ်ႈသဵင်ၸဝ်ႈႁဝ်း ႁူဝ်ၸႂ်မီးတၢင်းယွင်ႈယေႃး ယွင်ႈယေႃးၸဝ်ႈၵေႃႉဢၼ်သုင်မျၢတ်ႈၼႃႇ ယွင်ႈယေႃးၸဝ်ႈၵေႃႉဢၼ်သုင်မျၢတ်ႈၼႃႇ။ ယေႇသု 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 ၸဝ်ႈၼိူဝ်ၸဝ်ႈတင်းသဵင်ႈ။ ယေႇသု ယေႇသု ၸဝ်ႈၼိူဝ်ၸဝ်ႈတင်းသဵင်ႈ။ ယုၵ်ႉယွင်ႈၸိုဝ်ႈသဵင်ၸဝ်ႈႁဝ်း ၵေႃႉဢၼ်သုင်မျၢတ်ႈၼႃႇ။ ၵူဝ်းၵွႆး ၵူဝ်းၵွႆး ၵူဝ်းၽြႃးႁဝ်း ၵူဝ်းၵွႆး ၵူဝ်း ဢၼ်ပဵၼ်ၽြႃးႁဝ်း ယုၵ်ႉယွင်ႈၸိုဝ်ႈသဵင်ၸဝ်ႈႁဝ်း ႁူဝ်ၸႂ်မီးတၢင်းယွင်ႈယေႃး ယွင်ႈယေႃးၸဝ်ႈၵေႃႉဢၼ်သုင်မျၢတ်ႈၼႃႇ ယွင်ႈယေႃးၸဝ်ႈၵေႃႉဢၼ်သုင်မျၢတ်ႈၼႃႇ။ ယုၵ်ႉယွင်ႈၸိုဝ်ႈသဵင်ၸဝ်ႈႁဝ်း ႁူဝ်ၸႂ်မီးတၢင်းယွင်ႈယေႃး ယွင်ႈယေႃးၸဝ်ႈၵေႃႉဢၼ်သုင်မျၢတ်ႈၼႃႇ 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 ယွင်ႈယေႃးၸဝ်ႈၵေႃႉဢၼ်သုင် ၵႂၢမ်းဢၼ်ၼႆႉတႄႉ ႁေႃး သွႃႇၶႃႈ သွႃႇရီႇ ၵႂၢမ်းၼႆႉတႄႉ ႁူဝ်ၶေႃႈမၼ်းဝႃႈ ၽၢႆႇဢင်းၵိတ်ႉတႄႉ ပဵၼ်ႁေႃးသၼႃႇၶႃႈ။ တႄႇဝႃႈ ၽၢႆႇတႆးတႄႉ မၼ်းၶိုၼ်းပဵၼ်ၽႃႇသႃႇဝႆႉ ယွင်ႈယွင်ႈယေႃးၼႆၶႃႈၼႃႇ။ မၼ်းၵေႃႈ ဢထိပ်ႉပႄႇမၼ်းၵေႃႈ မၼ်းၵေႃႈ ပေႃးပိူင်ႈၵၼ်ၶႃႈၼႃႇ။ တႄႇဝႃႈ ႁေႃးသၼႃႇၼႆႉ ၶႃႈၶိုၼ်းတူၺ်း ၶိုၼ်းဢၢၼ်ႇ လူတူၺ်း ဢထိပ်ႉပႄႇမၼ်းဝႃႈ ၶႅၼ်းတေႃႈ ၸွႆႈထႅမ်ႁဝ်းၶႃႈ ၶႅၼ်းတေႃႈ မႃးၸႃႉ ၸွႆႈထႅမ်ႁဝ်း ၸွႆႈႁဝ်းၶႃႈသေၵမ်းၼႆ မၼ်းဢထိပ်ႉပွင်ႇၸိူင်ႉၶႃႈၼေႃႈ။ တႄႇဝႃႈ သင်သေၶႃႈၼေႃႈ ဢထိပ်ႉပႄႇ ႁဝ်းၶႃႈလူဝ်ႇလႆႈယွင်ႈယေႃး ပဵၼ်ၸဝ်ႈလႄႈ ယွၼ်ႉပိူဝ်ႈမၼ်းၸဝ်ႈယႂ်ႇမျၢတ်ႈၼႃႇၼႆ ၶႃႈၶဝ်ၵႂၢမ်းၼႆႉသေ ၽၢၵ်ႇတွၼ်ႈပီႈၼွင်ႉႁဝ်းၶႃႈယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈ။ ဢႃႇမဵၼ်ႇ။ ၶိင်ႇၶၢဝ်းယၢမ်းၼႆႉတႄႉ ႁဝ်းၶႃႈၶႂ်ႈပၼ်ၶၢဝ်းယၢမ်း ပီႈၼွင်ႉၶႃႈၶႃႈၼေႃႈ တၢင်ႇပျႃးၼႆႉ ႁဝ်းၶႃႈလူဝ်ႇယွၼ်းသူးၶႃႈၼေႃႈ ယွၼ်းသူးပုၼ်ႈတႃႇ ဝၢၼ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ပၢႆးယၢၵ်ႈလၢႆးမႃးၸိူင်ႉႁိုဝ်ၼႆၶႃႈ ပီႈၼွင်ႉႁဝ်းၶႃႈ တေလႆႈငိၼ်းၼေႃႈၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁဝ်းၼႆႉၵေႃႈ ၵႃႈတီႈ Middle East ၵႃႈတီႈ ဢသျဵၵ်ႈဢလႄႇပၢႆးၼႆႉၵေႃႈ ပဵၼ်မႃးၸိူင်ႉႁိုဝ် ပဵၼ်သိုၵ်းပဵၼ်သိူဝ်ဝႆႉၼေႃႈ။ မိူၼ်ႁဝ်းထၢင်ႇဝႃႈ တီႈၼႆႈၼႆႉ တဵမ်ယၢမ်ႈ တဵမ်ပဵၼ်သိုၵ်းၼႆၵေႃႈ တေလႆႈမႃးၶႃႈၼေႃႈ။ မိူဝ်ႈဝၼ်းႁဝ်းၶႃႈၵေႃႈ ပဵၼ်ပၢႆးယၢၵ်ႈလၢႆးမႃးၶႃႈ။ ယၢမ်းမိူဝ်းၼႃႈမႃးၼႆႉ တေပဵၼ်မႃးၸိူင်ႉႁိုဝ်ၶႃႈ ပႆႇႁူႉၶႃႈ။ ပေႃးၼႂ်းၵမ်ႇၽႃႇလေႃးၵႃႉၼႆႉ တေပဵၼ်မႃးၸိူင်ႉႁိုဝ် ယဝ်ႉၵေႃႈ ဢၼ်ပဵၼ်ၵႃႈၼမ်ႉမၼ်းႁိုဝ် ၵႃႈၵုၼ်ႇတၢင်းၵိၼ်ႁဝ်းၼႆႉၵေႃႈ ၵႃႈၵေႃႈ ၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ႁဝ်းၶႃႈၶိုၼ်ႈမႃးတူၺ်း တေပဵၼ်မႃးၸိူင်ႉႁိုဝ် ႁဝ်းၶႃႈဢမ်ႇႁူႉၶႃႈၼေႃႈ။ လွင်ႈတၢင်း တင်းသဵင်ႈတင်းမူတ်းၼႆႉ ၶႃႈၶႂ်ႈၽိတ်ႈမွၵ်ႇသႅမ်ႇမႃး ၼၢင်းၸၼ်ၽွင်းသၢမ်ၶႃႈၼေႃႈ။ ၶႅၼ်းၼေႃႈ ဢဝ်သေမႃးယွၼ်းသူးပၼ်ၶႃႈ ပီႈၼွင်ႉၶႃႈ ဢၼ်ၶဝ်ႈမႃးၼႂ်းၸုမ်း ၶႅၼ်းတေႃႈ ပေႃးဝႃႈမီး ဢၼ်တႃႇတေၶႂ်ႈယွၼ်းသူးပၼ်ၼႆၵေႃႈ တၢင်ႇယၢဝ်းၼႆႉလႆႈယူႇၶႃႈ။ ပၼ်ၶၢဝ်းယၢမ်းလီ သႅမ်ႇမႃးၶႃႈၶႃႈ။ ၵေႃႈ သႅမ်ႇမႃးယွၼ်းသူးတွင်းပၼ် ဢၼ်ဝီႇသႃႇတၢင်ႇဝႆႉ တႄႇမိူဝ်ႈဝၼ်းထီႉ 19 ၼႆႉဢႃႈ မိူဝ်ႈၼႆႉၵေႃႈ ၸမ်လႆႈတႄႉလႄႈ ဢၼ်ၼႂ်းဢတွင်း ဢၼ်သိၼ်ႇၸၢၼ်ႇၶဝ်ၵေႃႈ တေပိၵ်ႉလုမ်းထႅင်ႈဢႄႈ သမ်ႉတေမိူဝ်းၼႆႉ လူဝ်ႇလႆႈမိူဝ်းဝၼ်းထီႉ 23 ၼႆႉဢႃႈ လႄႈ ဝီႇသႃႇၵေႃႈ ဢမ်ႇလႆႈဢွၵ်ႇမႃးၶိုၼ်းထႅင်ႈလႄႈ သူးတွင်းပၼ်ၽွင်ႈၶႃႈ။ ဢေႃႈၶႃႈ။ သြႃႇမႃႉ ၽွင်းဝႃႈပဵၼ် သြႃႇမႃႉပဵၼ်သွင်ႁူၺ်ႇၼႆ သဵင်ဢၢပ်ႈတေထတ်းၵၼ်ဝႆႉၼႆၶႃႈ ၶႃႈထၢင်ႇ။ ၵေႃႈလႆႈယူႇတေႃႇ။ လႆႈယိၼ်းယူႇၶႃႈ။ လႆႈယိၼ်းဢႃႈ လႆႈယိၼ်းဢႃႈ သြႃႇမႃႉ လႆႈယိၼ်းဢႃႈ။ ဢေႃႈ လႆႈယိၼ်းၶႃႈ။ ၸွင်ႇမီးၶေႃႈတၢင်းသူးတွင်းထႅင်ႈၶႃႈ။ ပေႃးဢမ်ႇမီးယဝ်ႉၶႃႈၵေႃႈ ႁဝ်းၶႃႈဢွၼ်ၵၼ်သူးတွင်းတီႈလဵဝ်ၵၼ်သေၵမ်းၶႃႈၼေႃႈ။ ဢူဝ်ႈ ထႃႇဝရႃႉၽြႃး ပေႃႈၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်း ၸဝ်ႈဢၼ်မီးလူၺ်ႈၵၼ်တင်းၵၼ်ၼႂ်းႁဝ်းၶႃႈ ယူႇတႃႇသေႇဢမ်ႇထၢၼ်ႇၼၼ်ႉတီႈၶႃႈ။ မီးတၢင်းဢၼ်ယုၵ်ႉယွင်ႈယွင်ႈယေႃး ၼႃႇမႃႇၸိုဝ်ႈသဵင်ၸဝ်ႈၶႃႈ။ ၵွပ်ႈပိူဝ်ႈသူးၵျေးၸူး တင်းလီမင်ႇၵလႃႇၸဝ်ႈၶႃႈလႄႈ ၸဝ်ႈၶႃႈပၼ်တၢင်းဢၼ်ႁဝ်းၶႃႈ လႆႈၵႂႃႇမႃးတူင်ႉၼိုင် လႆႈႁဵတ်းသၢင်ႈ ၵၢၼ်ငၢၼ်းၸမ်ပွင်ဢၼ်လႂ်သေဢမ်ႇဝႃႈ ထိုင်မႃးၶိင်ႇႁူဝ်ၶမ်ႈၼႆႉၵေႃႈ ၸဝ်ႈၶႃႈ ယင်းမီးယူႇလူၺ်ႈၵၼ်တင်းၵၼ်ၼႂ်းႁဝ်းၶႃႈ မူႇၸုမ်းတႆး ယူႇၵူႈတီႈၵူႈတၢင်းသေတႃႉၵေႃႈယဝ်ႉ ၸဝ်ႈၶႃႈ ယင်းပၼ်ဢၶိင်ႇဢၶွင်ႉႁဝ်းၶႃႈသေလႄႈ ၸူႉၵၼ်တုမ်ၵၼ် ၵၼ်ၼႂ်းၸုမ်းၼႆႉသေလႄႈ ႁဵတ်းဝတ်ႉၵူႈၵူၺ်ႇလူၺ်ႈၵၼ်တင်းၸဝ်ႈၶႃႈၼၼ်ႉယူႇတီႈၶႃႈ။ မီးတၢင်းဢၼ်ယုၵ်ႉယွင်ႈယွင်ႈယေႃး ၼႃႇမႃႇၸိုဝ်ႈသဵင်ၸဝ်ႈၶႃႈယူႇတီႈၶႃႈ။ မီးၵူၼ်းႁဝ်းၶႃႈ လဵၵ်ႉၵႄႇဢေႇဝၢင်ၸိုဝ်ႈသေတႃႉၵေႃႈယဝ်ႉ ယင်းမီး သဵတ်ႈၸႃႇၵၼ်ၼႂ်းတီႈၸဝ်ႈၶႃႈသေလႄႈ ယင်းလႆႈဢဝ်ၵၼ်ဝႃႈပႃးၵၼ်ပဵၼ် ထိုင်မႃးၵႃႈၼႂ်းဝၼ်းမိူဝ်ႈၼႆႉ ပၢၼ်ၼိုင်ႈယဝ်ႉပၢၼ်ၼိုင်ႈ လႆႈႁဵတ်းဝတ်ႉၵူႈၵူၺ်ႇလူၺ်ႈၵၼ်တင်းၸဝ်ႈၶႃႈလႄႈ တၢင်ႇၵျေးၸူးၵႃႈတီႈၸဝ်ႈၶႃႈ ယႃႇၼမ်ၼႃႇ ဢမ်ႇသုတ်းဢမ်ႇသဵင်ႈလႄႈတီႈၶႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ ၶိင်ႇႁူဝ်ၶမ်ႈၼႆႉၵေႃႈ ၵႃႈၼႂ်းၶမ်ႈၶိုၼ်းၼႆႉ ႁဝ်းၶႃႈယူႇၵူႈတီႈၵူႈတၢင်း ၵႃႈတီႈၼႂ်းၼွၵ်ႈမိူင်းသေဢမ်ႇဝႃႈ တီႈၼွၵ်ႈမိူင်းသေဢမ်ႇဝႃႈ တီႈၼႂ်းမိူင်းသေဢမ်ႇဝႃႈ တီႈမိူင်းယၢၼ်ႇၵုင်ႇ တီႈၵူႈတီႈၵူႈတၢင်း ႁဝ်းၶႃႈလႆႈမီး ယူႇတီႈၵူႈတီႈၵူႈတၢင်းၸိုဝ်ႈသေတႃႉၵေႃႈယဝ်ႉ ႁဝ်းၶႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေယဝ်ႉလႄႈ ၸူႉတုမ်ၵၼ် ၵႃႈၼႂ်းၸုမ်းၼႆႉသေယဝ်ႉ ပုၼ်ႈတႃႇတေ လႆႈၶႆႈၸႂ်ၸိၼ်းၸႃး တၢင်းဢၼ်ၸဝ်ႈၶႃႈယႅၼ်ႇယၢတ်ႈၵႃႈၼိူဝ် ပုၼ်ႈႁဝ်းၶႃႈတင်းသဵင်ႈတင်းလူင်ၼၼ်ႉသေၵူၺ်းဢမ်ႇၵႃး ယင်းပၼ်တၢင်းဢၼ်ႁဝ်းၶႃႈ ယူႇလီၵိၼ်ဝၢၼ် ႁႂ်ႈႁဝ်းၶႃႈမီးဢၶိင်ႇသေယဝ်ႉလႄႈ ၸူႉတုမ်ၵၼ် ႁဵတ်းဝတ်ႉၵူႈၵူၺ်ႇလူၺ်ႈၵၼ်တင်းၸဝ်ႈၶႃႈ ထႅင်ႈပွၵ်ႈၼိုင်ႈလႄႈ မီးတၢင်းယုၵ်ႉယွင်ႈယွင်ႈယေႃး ၼႃႇမႃႇၸိုဝ်ႈသဵင်ၸဝ်ႈၶႃႈ ယႃႇၼမ်ၼႃႇ ဢမ်ႇသုတ်းဢမ်ႇသဵင်ႈလႄႈတီႈၶႃႈ။ ပေႃႈၽြႃးပဵၼ်ၸဝ်ႈတီႈၶႃႈ ဢွၼ်တၢင်းသုတ်း တၢင်းဢၼ်ႁဝ်းၶႃႈ ဢဵၼ်ပၼ်ႁႅင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၸွမ်းၵၼ်ၶႃႈၼေႃႈ။ ၸမ်မႃးၸမ်ၽွင်းသၢမ် လႆႈယူႇဢႃႈ၊ လႆႈယူႇၶႃႈ။ ၸမ်မႃးၸမ်ၽွင်းသၢမ် ပိုတ်ႇမႆႉ။ ဢေႃႈၶႃႈ လုၵႃႇ ၵႃႈၼၼ်ႉ လူင်ၵိုဝ်ႈၶႃႈၵေႃႈ။ 24 ၶႃႈ။ ၼၼ်ႉလူင် 24 ၵႃႈၼၼ်ႉ ဢွၼ်ႇ 13 ထိုင် 35 ၵေႃႈ ပိူဝ်ႈမၼ်းပဵၼ် မၼ်းယၢဝ်းဢိတ်းၼိုင်ႈလႄႈၼေႃႈ ၶႃႈ ယွၼ်းဢဝ်သမ်ႇမႃႇႁဝ်းၶႃႈ ၽတ်းဢၢၼ်ႇပၼ်ၽွင်ႈၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼိုင်ႈၶႃႈၼႃႈ။ လုၵႃႇ ၵႃႈၼၼ်ႉလူင် 24 ၵႃႈၼၼ်ႉ ဢွၼ်ႇၵႃႈႁိုဝ်ၶႃႈၵေႃႈ။ 13 ထိုင် 35 ၶႃႈ။ ဢူဝ်ႇၶေႇၶႃႈ 13 ထိုင် 35 ၶႃႈၼေႃႈ။ ထူဝ်း ဢၼ်ၼႆႉ ၶွမ်ႇပိဝ်ႇတႃႇၶႃႈ ပေႃးလႆႈငိၼ်းၼႆ ယူႇလႆႈပိုတ်ႇဝႆႉသွင်ဢၼ်ၶႃႈၼေႃႈ။ ၵေႃႈ တႄႇဝႃႈ မိူဝ်ႈလဵဝ်ၶႃႈ တေဢၢၼ်ႇၶႃႈၼေႃႈ။ ၸမ်ႈလုၵႃႇ ၵႃႈၼၼ်ႉလူင် 24 ၵႃႈၼၼ်ႉဢွၼ်ႇ 13 ထိုင် 35 ၶႃႈ။ လိူဝ်သေၼၼ်ႉ ၼႂ်းဝၼ်းၼၼ်ႉ တပႄးၸဝ်ႈသွင်ၵေႃႉ ၵႂႃႇၵႃႈတီႈဝၢၼ်ႈဢၼ်လႆႈၸိုဝ်ႈဢေးမွၵ်ႈ ဢၼ်ယၢၼ်ၵၼ်တင်းဝဵင်းယေႇရုသလႅမ်ႇ 4 လၵ်းၼၼ်ႉယူႇသေလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ တွင်ႈထၢမ်လၢတ်ႈၸႃၵၼ်လူၺ်ႈလွင်ႈတၢင်းဢၼ်ပဵၼ်မႃးယဝ်ႉ တင်းသဵင်ႈတင်းလူင်ၼၼ်ႉယူႇဢေႃႈ။ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉတွင်ႈထၢမ်လၢတ်ႈၸႃၵၼ်ယူႇၼၼ်ႉၸိုင် ယေႇသုသုတ်းၸမ်လႄႈ ၵႂႃႇလူၺ်ႈၵၼ်တင်းၶဝ်ဢေႃႈ။ မီးတၢင်းဢၼ်ဢမ်ႇတႃႇၶဝ်ၼၼ်ႉဝႆႉယူႇလႄႈ ၶဝ်ဢမ်ႇႁူႉလွင်ႈဢၼ်ပဵၼ်မၼ်းၸဝ်ႈ။ မၼ်းၸဝ်ႈၵေႃႈထၢမ်လႄႈဝႃႈ၊ ၵႂၢမ်းဢၼ်သူမီးတၢင်းဢၼ် ၼႃႈလူႉတႃ မႃးပႆတၢင်းၵႂႃႇယူႇသေလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ တွင်ႈထၢမ်လၢတ်ႈၸႃၵၼ်ယူႇၼႆႉၸမ်ႉ ပဵၼ်ၵႂၢမ်းလွင်ႈၸိူဝ်ႉၼင်ႇႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ၼႂ်းသွင်ၶႃၼၼ်ႉၵေႃႉၼိုင်ႈ ဢၼ်လႆႈၸိုဝ်ႈၵလေႃးၽၼၼ်ႉၵေႃႈ လၢတ်ႈလႄႈဝႃႈ၊ မႂ်းပဵၼ်ၶႅၵ်ႇၼႂ်းဝဵင်းယေႇရုသလႅမ်ႇၵူၺ်းလႄႈ ဢမ်ႇႁူႉလွင်ႈတၢင်းၸိူဝ်းဢၼ်ပဵၼ်မႃးၼႂ်းဝဵင်းၼၼ်ႉ ၶိင်ႇတေႃႇလဵဝ်ၼႆႉ ၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈထၢမ်လႄႈဝႃႈ၊ ပဵၼ်လွင်ႈတၢင်းၸိူဝ်ႉၼင်ႇႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် သွင်ၶႃၼၼ်ႉၵေႃႈလၢတ်ႈလႄႈဝႃႈ၊ ပဵၼ်လွင်ႈယေႇသုၵူၼ်းဝဵင်းၼႃႇၸရႅတ်ႈဢေႃႈ။ မၼ်းၼၼ်ႉပဵၼ်ပရေႃးၽႅတ်ႈ ဢၼ်ပျေႉၸုမ်ႇတင်းၵႂၢမ်းဢၼ်မီးႁႅင်းတၼ်းၶူဝ်း ဢိၵ်ႇတင်းမိူဝ်ဢၼ်မီးႁႅင်းတၼ်းၶူဝ်း ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢိၵ်ႇတင်းၵႃႈတီႈၽၢႆႇၼႃႈၵူၼ်းတင်းသဵင်ႈတင်းလူင်ဢေႃႈ။ ၵေႃႉၼၼ်ႉၸိုင် ယိပ်းပရေႃးႁဵတ်ႈလူင် ဢိၵ်ႇတင်းၶုၼ်ႁဝ်းတင်းလၢႆ ဢဝ်ဢၢပ်ႈႁႂ်ႈလႆႈၶၢမ်ႇတၢင်းတၢႆလႄႈ ဢဝ်တွၵ်ႇဝႆႉၵႃႈၼိူဝ်သၢၵ်ႈလၵ်းဝၵ်းၵပ်းယဝ်ႉ။ ၵူၺ်းၵႃႈ မိူဝ်ႈဢွၼ်ၼႆႉၼၼ်ႉ ႁဝ်းလႆႈဢွၼ်ၵၼ်မုင်ႈထႃႈမွင်းထႃႈ လွင်ႈဢၼ်ၵေႃႉၼၼ်ႉ ပဵၼ်ၵေႃႉဢၼ်တၵ်းလႆႈထုတ်ႇဢဝ်မဵဝ်းၵူၼ်းဢိသရေႇလမႃးယဝ်ႉ။ လိူဝ်သေၼၼ်ႉဢမ်ႇၵႃး လွင်ႈတၢင်းၼႆႉပဵၼ်မႃးလႄႈ တေႃႈလဵဝ်ၼႆႉလႆႈ 3 ဝၼ်းယဝ်ႉ။ မႄႈယိင်းဢၼ်ပဵၼ်ၵေႃႉပဵၼ်သႄႈၵၼ်တင်းႁဝ်းၼၼ်ႉ ၵမ်ႈၽွင်ႈၵေႃႈ ၵႂႃႇၸူးၵႃႈတီႈသၢင်းၶႅင်မၼ်းၸဝ်ႈ ပုၼ်ႉၸဝ်ႉၸဝ်ႉလႄႈ မိူဝ်ႈဢၼ်ဢမ်ႇထူပ်းဢမ်ႇႁၼ်တူဝ်တၢႆမၼ်းၸဝ်ႈၼၼ်ႉၸိုင် ၶိုၼ်းမႃးမွၵ်ႇလၢတ်ႈလွင်ႈဢၼ်ၶဝ်လႆႈႁၼ်ရူႇပႃႇရုင်ႇ ဢၼ်တမၢၼ်ႇၵၢင်ႁၢဝ်တင်းလၢႆပေႃႇမႃးလႄႈဝႃႈ မၼ်းၸဝ်ႈဢသၢၵ်ႈလိပ်းယူႇဢေႃႈ ဝႃႈၼင်ႇၼႆလႄႈ ဝႃႈၼင်ႇၼႆၼၼ်ႉလႄႈ ႁဝ်းမီးတၢင်းဢၼ်ၵႂၢင်ၸႂ်ယုင်ႈၸႂ်ယူႇဢေႃႈ။ မိူဝ်ႈၼၼ်ႉ ၵူၼ်းၼႂ်းႁဝ်းၼႆႉ ၵမ်ႈၽွင်ႈၵႂႃႇၸူးၵႃႈတီႈသၢင်းၶႅင်မၼ်းၸဝ်ႈပုၼ်ႉလႄႈ ပိၵ်ႉသမ်ႉထူပ်းႁၼ်ၸိူဝ်ႉၼင်ႇဢၼ်မႄႈယိင်းၸိူဝ်းၼၼ်ႉ မွၵ်ႇလၢတ်ႈၼၼ်ႉသေၵေႃႈ ဢမ်ႇလႆႈထူပ်းႁၼ်မၼ်းၸဝ်ႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈတီႈသွင်ၶႃၼၼ်ႉလႄႈဝႃႈ၊ သူၸိူဝ်းဢၼ်ႁူဝ်ၸႂ်ၼိုၵ်းၼႃလႄႈ ဢမ်ႇမီးၺၢၼ်ႇ ဢၼ်တၢၼ်ႇပေႃးယုမ်ႇၵႂၢမ်းဢၼ်ပရေႃးၽႅတ်ႈတင်းလၢႆ ႁေႃးလၢတ်ႈဝႆႉၼၼ်ႉၼႆဝႆႉ။ ၸဝ်ႈၶရိၸ်ႈတၵ်းလႆႈၶၢမ်ႇလွင်ႈတၢင်းၸိူဝ်ႉၼင်ႇၼၼ်သေလႄႈ ၶဝ်ၸမ်ၸႃး မုၼ်ၸေးၸိမ်ႇမၼ်းၸဝ်ႈ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈဢဝ်ၸႃႉၸိမ်ၵျၢမ်းလိၵ်ႈမူဝ်းသေႇ ဢိၵ်ႇတင်းၵျၢမ်းလိၵ်ႈပရေႃးၽႅတ်ႈတင်းလၢႆ ၽုၺ်ႇဢွၵ်ႇၼႄပျႃး ဢထိပ်ႉပႄႇၵႂၢမ်းလိၵ်ႈ ဢၼ်လၢတ်ႈလူၺ်ႈလွင်ႈမၼ်းၸဝ်ႈ ၵႃႈမီးတင်းသဵင်ႈတင်းလူင်ၼၼ်ႉဢေႃႈ။ ၵမ်းၼၼ်ႉ ၶဝ်ႁွတ်ႈထိုင်ၵႃႈတီႈဢၼ်ၸမ်ႁိမ်းဝၢၼ်ႈဢၼ်ၶဝ်တၵ်းၵႂႃႇၼၼ်ႉလႄႈ မၼ်းၸဝ်ႈႁဵတ်းၸိူဝ်ႉၼင်ႇ ႁၢင်ႈတၵ်းပူၼ်ႉ ဝၢၼ်ႈၼၼ်ႉၵႂႃႇသေဢေႃႈ။ သွင်ၶႃၼၼ်ႉၵေႃႈ ၸူဝ်းဢဝ်မၼ်းၸဝ်ႈ ၼႃႈလူင်လၢင်လႄႈဝႃႈ ၶဝ်ႈယူႇလူၺ်ႈၵၼ်တင်းႁဝ်းၶႃႈသေၵမ်းၶႃႈ။ ပဵၼ်ၶိင်ႇႁူဝ်ၶမ်ႈၶႃႈယဝ်ႉ၊ ၵၢင်ဝၼ်းၵေႃႈ တူၵ်းၶႃႈယဝ်ႉ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈ ၶဝ်ႈႁႂ်ႈလႆႈယူႇလူၺ်ႈၵၼ်တင်းသွင်ၶႃၼၼ်ႉဢေႃႈ။ ၼႂ်းမိူဝ်ႈဢၼ်မၼ်းၸဝ်ႈ ဢိင်ၵႃႈတီႈႁိမ်းၶူင်ႇတီႈၵိၼ် လူၺ်ႈၵၼ်တင်းသွင်ၶႃၼၼ်ႉယူႇၼၼ်ႉၸိုင် မၼ်းၸဝ်ႈဢဝ်ၶဝ်ႈမုၼ်းလႄႈ ယွင်ႈယေႃးၵျေးၸူးၸဝ်ႈယဝ်ႉၸင်ႇ ဝိတ်ႉၶဝ်ႈမုၼ်းလႄႈ ပၼ်တီႈသွင်ၶႃၼၼ်ႉဢေႃႈ။ သွင်ၶႃၼၼ်ႉ မၢၵ်ႇတႃၽုၺ်ႇလႅင်းလႄႈ လႆႈႁူႉလွင်ႈဢၼ်မၼ်းပဵၼ်မၼ်းၸဝ်ႈဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလပ်းႁႂ်ႈႁၢႆၵႂႃႇသေဢေႃႈ။ သွင်ၶႃၼၼ်ႉ ၵေႃႉၼိုင်ႈလႄႈ ၵေႃႉၼိုင်ႈ လၢတ်ႈၵၼ်လႄႈဝႃႈ ၼႂ်းမိူဝ်ႈဢၼ်မၼ်းၸဝ်ႈ ႁေႃးလၢတ်ႈပၼ်တီႈႁႃးလႄႈ ၽုၺ်ႇဢွၵ်ႇၼႄပျႃး ဢထိၵ်ႈပႄႇၸမ်လိၵ်ႈတီႈႁႃး ၵႃႈၼႂ်းၵၢင်တၢင်းၼၼ်ႉၸိုင် ႁူဝ်ၸႂ်ႁႃး ဢူၼ်ႈဢွၼ်ႇမႃး ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ သွင်ၶႃၼၼ်ႉ လုၵ်ႉၵမ်းလဵဝ်လႄႈ ၶိုၼ်းမိူဝ်းၵႂႃႇၵႃႈတီႈဝဵင်းယေႇရုသလႅမ်ႇသေယဝ်ႉ လႆႈထူပ်းႁၼ် 11 ပႃး ဢိၵ်ႇတင်း ၵေႃႉသႄႈၶဝ်ၼၼ်ႉ ၸုၵၼ်တုမ်ၵၼ်မီးဝႆႉယူႇလႄႈ လၢတ်ႈၵၼ်ယူႇလႄႈဝႃႈ ၸဝ်ႈၽြႃးလုၵ်ႉၶိုၼ်း ဢမၢၼ်ႇၶၼ်ပဵၼ်ယဝ်ႉ၊ မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ တီႈသီႇမုၼ်ႇယဝ်ႉ။ မိူဝ်ႈဢၼ်ယင်းတိုၵ်ႉဝႃႈၸိူဝ်ႉၼင်ႇၼႆယူႇၼၼ်ႉၸိုင် သွင်ၶႃၵေႃႈ မွၵ်ႇလၢတ်ႈလွင်ႈဢၼ်ပဵၼ်မႃးၵႃႈၼႂ်းၵၢင်တၢင်း ဢိၵ်ႇတင်း လွင်ႈဢၼ်ၶဝ်လႆႈႁူႉပဵၼ်မၼ်းၸဝ်ႈ ၼႂ်းမိူဝ်ႈဢၼ်ဝိတ်ႉၶဝ်ႈမုၼ်းၼၼ်ႉဢေႃႈ။ ပၼ်ၵျေးၸူးယႂ်ႇၼမ်ၼမ်ၶႃႈၼေႃႈ။ ၽြႃးပဵၼ်ၸဝ်ႈ ပၼ်တၢင်းလီၵၼ်ၼႆႉ သမ်ႉမႃးႁဝ်းၶႃႈ လၢႆလၢႆၸႄႈၵမ်းၶႃႈ။ ႁဝ်းၶႃႈ သူးတွင်းၵမ်းၼိုင်ႈၶႃႈၼေႃႈ။ ယွင်ႈယေႃးတၢင်ႇၵျေးၸူးၸဝ်ႈၶႃႈ ယႂ်ႇၼႃႇတီႈၶႃႈ။ ၵွပ်ႈပိူဝ်ႈသူးၵျေးၸူးတၢင်းလီ မင်ႇၵလႃႇ ပေႃႈၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်းၶႃႈလႄႈ ဢၼ်ႁဝ်းၶႃႈလႆႈဢဝ် ဢၶိင်ႇဢၶႂၢင်ႉဢၼ်လီ ဢၼ်မျၢတ်ႈ ဢၼ်ပွၵ်ႈၼိုင်ႈ ဢၼ်ၼႆႉ ႁဝ်းၶႃႈလႆႈမႃးၸူးၵၼ်တုမ်ၵၼ် ၵႃႈတီႈၼႂ်းႁဵတ်းဝတ်ႉၸဝ်ႈၶႃႈ ၵႃႈတီႈၼႂ်းၸုမ်းၼၼ်ႉၵေႃႈ ၽြႃးပဵၼ်ၸဝ်ႈပေႃႈၶႃႈ ယွၼ်းဢဝ်ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ လူင်းမႃးမီးလူၺ်ႈၵၼ်တင်းႁဝ်းၶႃႈလႄႈ တီႈဢၼ်ႁဝ်းၶႃႈၼင်ႈယူႇ တီႈၼႂ်းႁိူၼ်းႁဝ်းၶႃႈၼၼ်ႉ ႁႂ်ႈတဵမ်ထူၼ်ႈဝႆႉတင်းဝိၺိၺ်ႇမူတ်းၸၢင်ႇၸဝ်ႈသေၵမ်းတီႈၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈထူပ်းႁၼ် ဢၼ်လႅင်းၸဝ်ႈၶႃႈ ဢၼ်ပဵၼ်သမၼ်ႇတြႃး ဢၼ်တဵမ်ဝႆႉတင်းဢသၢၵ်ႈၼၼ်ႉ ႁဝ်းၶႃႈတေလႆႈပွင်ႇၸႂ်လႅင်းၸႂ်ၼၼ်ႉၵေႃႈ ၽြႃးပဵၼ်ၸဝ်ႈ ယွၼ်းဢဝ်ဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ၽုၺ်ႇပိုတ်ႇမၼ်းၼေႃႈ ႁူဝ်ၸႂ်ႁဝ်းၶႃႈလႄႈ ပၢၼ်ၼၼ်ႉ ႁဝ်းၶႃႈတင်းဢၼ်ပွင်ႇၸႂ်လႅင်းၸႂ်ၼမ် လိူဝ်သေဢွၼ်တၢင်းသေၵဝ်ႇၼၼ်ႉသေၵမ်းတီႈၶႃႈ။ ၼင်ႇႁဝ်းၶႃႈတေတဵမ်ထူၼ်ႈဝႆႉ ဢဵၼ်ႁႅင်းဝိၺိၺ်ႇလႄႈ ၼင်ႇႁဝ်းၶႃႈတေပဵၼ်ၵေႃႉဢၼ်မေႃ လၢတ်ႈလွင်ႈၶၢဝ်ႇငၢဝ်းသၢင်းသိုဝ်ႈပႅဝ်ႇၸဝ်ႈၶႃႈ တႃႇသေႇဢမ်ႇထၢတ်ႇလႆႈၼၼ်ႉၵေႃႈ ပူင်ပၼ်တၢင်းလီမင်ႇၵလႃႇပၼ် တင်းဢၼ်ပွင်ႇၸႂ်လႅင်းၸႂ်ၵၼ်ၼႆႉ ႁဝ်းၶႃႈလီလီသေၵမ်းတီႈၶႃႈ။ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈၶႃႈလႄႈ ဢဝ်ဢၶိင်ႇပွတ်းဢွၼ်ႇၼႆႉ သၵၢပ်ႈၼႂ်းၼႃႇမၸိုဝ်ႈသဵင်ၸဝ်ႈၶႃႈ ၸဝ်ႈယေႇသုၶရိတ်ႉသူႇလႄႈ ပႃးလႄႈလႄႈ သူးတွင်းသၵၢပ်ႈတီႈၶႃႈ။ ဢႃႇမဵၼ်ႇ ၼေႃႈ။ တူဝ်ၶႃႈၵေႃႈ မေႃၵႂၢမ်းတႆးၸွင်ႇၶႃႈၼေႃႈ။ တူဝ်ၶႃႈတေလၢတ်ႈၵႂၢမ်းမၢၼ်ႈပႃႇမၢႆၵူၺ်းၶႃႈၼေႃႈ။ မၢင်ပွၵ်ႈ မၢင်ပွၵ်ႈ ၽင်ဢွၵ်ႇၵေႃႈ ၽင်ဢွၵ်ႇၵေႃႈၼေႃႈ။ ထၢမ်သြႃႇၸၢႆးမူၼ်းၼေႃႈ၊ သြႃႇၸၢႆးမူၼ်းၽင်ဢွၵ်ႇၼႃႇ။ တူဝ်ၶႃႈလႆႈ ဢဝ်ႁဵတ်းသင်လႄႈ တူဝ်ၶႃႈ ဢဝ်ၸမ်လိၵ်ႈပွတ်းၼႆႉမႃးၼေႃႈၶႃႈ။ တူဝ်ၶႃႈၵေႃႈ ဢမ်ႇႁူႉဝႃႈ ၼႆတူၺ်း ပႆၵႃႈတဵင်ႇလဵၼ်ႈ ပဵၼ်လွင်ႈဢၼ်ၸဝ်ႈယေႇသုၶရိတ်ႈ လုၵ်ႉတၢင်းတၢႆၶိုၼ်းလိပ်းလႄႈၼေႃႈ။ သြႃႇၸၢႆးလူင်လၢတ်ႈမႃးၵေႃႈ တူဝ်ၶႃႈမႃးႁူႉတီႈလင်လႄႈ တူဝ်ၶႃႈၵေႃႈလႆႈဝႃႈ ဢဝ်ၸမ်လိၵ်ႈပွတ်းၼႆႉၶႃႈၼေႃႈ။ မိူဝ်ႈဢၼ်တူဝ်ၶႃႈၵိူတ်ႇ ၸဵၼ်ႇၸႃႇ တီႈဢဝ်တီႈသင် ဢၼ်ၽႄႈမႅင်ႇပၼ်ပီႈၼွင်ႉႁဝ်းၶႃႈၼၼ်ႉၸိုင်ၼေႃႈ တူဝ်ၶႃႈၵေႃႈလႆႈဢဝ်ၸမ်လိၵ်ႈၶေႃႈၼႆႉၶႃႈၼေႃႈ။ ဢၼ်သမ်ႉမႃး ၸမ်ၽွင်းသၢမ်ႁဝ်းၶႃႈ ဢၢၼ်ႇၵၼ်ၼႆႉ ႁဝ်းၶႃႈႁူႉလွင်ႈမၼ်းၶႃႈၼေႃႈ။ တင်းသဵင်ႈၼႆႉ ႁူႉလွင်ႈၶႃႈၼေႃႈ။ တူဝ်ၶႃႈ ၸမ်လိၵ်ႈတူဝ်ၶႃႈဢၢၼ်ႇၼႆႉ ၸမ်လိၵ်ႈဢၼ်သမ်ႉမႃး ၸမ်ၽွင်းသၢမ်ဢၢၼ်ႇၵေႃႈ မိူၼ်ၵၼ်ၶႃႈၼေႃႈ။ ၼႂ်းၶေႃႈထီႉ 13 မိူဝ်ႈၸဝ်ႉ သမ်ႉမႃး ၸမ်ၽွင်းသၢမ်ဢၢၼ်ႇၵႂႃႇဝႃႈ သီႇလၵ်းၶႃႈၼေႃႈ။ တီႈဢၼ်ႁွင်ႉ ဢၼ်တူဝ်ၶႃႈဢၢၼ်ႇၼႆႉ မီးၸဵတ်းလၵ်းၶႃႈၼေႃႈ။ တူဝ်ၶႃႈၵေႃႈ မၢင်ပွၵ်ႈၵေႃႈ ဢၢၼ်ႇၸမ်လိၵ်ႈတႆး ၸမ်လိၵ်ႈထႆးၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၵၼ်သေတႃႉၵေႃႈ ပဵၼ်ၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ မႃးသီႇလၵ်းဢႃႉ မႃးၸဵတ်းလၵ်းဢႃႉၵေႃႈ ပဵၼ်ၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ တူဝ်ၶႃႈတေဢဝ် ပေႃးဝႃႈပီႈၼွင်ႉႁဝ်းၶႃႈ တူၺ်းၸမ်လိၵ်ႈၼၼ်ႉၸိုင် ပီႈၼွင်ႉႁဝ်းၶႃႈ တေလႆႈႁၼ်လွင်ႈတၢင်းမၼ်းၶႃႈၼေႃႈ။ မိူဝ်ႈဢၼ် ၸဝ်ႈယေႇသု လုၵ်ႉၶိုၼ်ႈလိပ်းယဝ်ႉလႄႈ ၸဝ်ႈယေႇသု ၼႂ်းႁူဝ်ၶေႃႈလူင်ၼၼ်ႉၸိုင် တူဝ်ၶႃႈတေဝႃႈ လွင်ႈဢၼ်တၢင်းဢၼ်ၸဝ်ႈယေႇသု လုၵ်ႉၶိုၼ်ႈလိပ်းၵူၺ်းၶႃႈၼေႃႈ။ လုၵ်ႉၶိုၼ်ႈလိပ်းယဝ်ႉၵေႃႈ မီးယူႇၸွမ်းတပႄးၸဝ်ႈၶႃႈၼေႃႈ။ ၼႂ်းတၢင်းဢၼ်ၵႂႃႇၸွမ်းတပႄးၸဝ်ႈသွင်ၵေႃႉၼႆႉ သွင်ၵေႃႉၼႆႉၵေႃႈ ပဵၼ်တပႄးၸဝ်ႈၶႃႈၼေႃႈ။ ပေႃးႁဝ်းၶႃႈတူၺ်းလွင်ႈတၢင်းမၼ်းၼႆႉ ၶဝ်ပဵၼ်တပႄးၸဝ်ႈ ႁဵတ်းသင်လႄႈ ၶဝ်ဢွၵ်ႇၵႂႃႇၼႂ်း ၵႃႈတီႈ ၶဝ်တေၵႂႃႇတီႈဝၢၼ်ႈ ဢၼ်ၸိုဝ်ႈဝႃႈဝၢၼ်ႈဢေးမွၵ်ႉၼၼ်ႉၶႃႈၼေႃႈ။ တပႄးၸဝ်ႈဢၼ်တီႈလိူဝ်ၼၼ်ႉ ယင်းယူႇတီႈၵဝ်ႇယူႇၶႃႈ ယူႇတီႈႁိူၼ်းၶဝ်ယူႇ ဢၼ်ယင်းၶဝ်ၸူႉၵၼ်တုမ်ၵၼ်ယူႇၶႃႈၼေႃႈ။ ပေႃးႁဝ်းၶႃႈတူၺ်းလွင်ႈတၢင်းမၼ်းၼႆၸိုင် သွင်ၵေႃႉၼႆႉ ႁဵတ်းသင်လႄႈဢွၵ်ႇၵႂႃႇၶႃႈၼေႃႈ။ ႁဝ်းၶႃႈတူၺ်းၼႂ်းၶေႃႈတီႈ 16 ၼၼ်ႉၶႃႈၼေႃႈ။ တူဝ်ၶႃႈၶၢမ်ႇမႃး ၶေႃႈတီႈ 16 ၼၼ်ႉ ဝႃႈၸိူင်ႉႁိုဝ်ၶႃႈၼေႃႈ။ ၶဝ်ႁၼ်မၼ်းၸဝ်ႈယူႇသေၵေႃႈ ပိူဝ်ႈဢၼ်ဢမ်ႇတႃဝႃႈၼေႃႈ ဢမ်ႇတႃၶဝ်ဝႆႉလႄႈ ဢမ်ႇႁူႉလွင်ႈဢၼ်ပဵၼ်မၼ်းၸဝ်ႈဝႃႈၼေႃႈ။ ႁဝ်းၶႃႈၼႆႉ ႁဝ်းၶႃႈၸဝ်ႈ ႁဝ်းၶႃႈပဵၼ် ႁဝ်းၶႃႈမႃးၵိူတ်ႇတူဝ်ႁဝ်းၶႃႈၼေႃႈ ႁဝ်းၶႃႈပဵၼ်တပႄးၸဝ်ႈ ႁဝ်းဝႃႈႁဝ်းပဵၼ်ၵေႃႉဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ ႁဝ်းၶႃႈဢၼ်သမ်ႇမႃႇၵျၢမ်းလီ ႁဝ်းၶႃႈလႆႈႁၼ် တပႄးၸဝ်ႈသွင်ၵေႃႉၼႆႉ ၶဝ်လႆႈႁၼ်ၸဝ်ႈယေႇသုၶရိၸ်ႈ လႆႈႁဵတ်းတၢင်းဢၼ်လီဢၢမ်းလီဢေႃႈ လႆႈႁဵတ်းတၢင်းဢၼ်ႁၵ်ႉသႃၵူၼ်းၸဵပ်းၵူၼ်းၶႆႈ ႁေႃႇၽီဢွၵ်ႇ ႁေႃးတြႃးၵူၼ်း 5000 လႆႈၵိၼ်ဢိမ်ႇၵိၼ်ၶဝ်ႈမုၼ်း ႁူၺ်ပႃသွင်တူဝ်ၼၼ်ႉၶႃႈၼေႃႈ။ ႁဝ်းၶႃႈ ၶဝ်လႆႈႁၼ်ၶႃႈၼေႃႈ တပႄးၸဝ်ႈလႆႈႁၼ်ၶႃႈၼေႃႈ ၶဝ်ႁူႉၶႃႈၼေႃႈ ၸဝ်ႈယေႇသုၶရိၸ်ႈ တီႈလႆႈၶၢမ်ႇတၢင်းဢၼ်တၢႆ လႄႈၵေႃႈ လုၵ်ႉၶိုၼ်ႈလိပ်းမႃးၼႆႉ ၶဝ်ႁူႉၶႃႈၼေႃႈ။ ႁဵတ်းသင်ၼႆ တီႈၼႂ်းၶေႃႈတီႈ 16 ၼႆႉဝႃႈ ၶဝ်ႁၼ်မၼ်းၸဝ်ႈယူႇသေၵေႃႈ ပိူဝ်ႈဢၼ်ဢမ်ႇတႃၶဝ်ဝႆႉလႄႈ ဢမ်ႇႁူႉလွင်ႈဢၼ်ပဵၼ်မၼ်းၸဝ်ႈဢႃႈၼေႃႈ။ ႁဝ်းၶႃႈၼေႃႈ ႁဝ်းၶႃႈမႃးၸဵၼ်ႇၸႃးတူၺ်းမိူဝ်ႈလဵဝ်ၼၼ်ႉၸိုင် ႁဝ်းၶႃႈထူဝ်းရသပ်းၼႆႉ ပေႃးႁဝ်းၶႃႈထူဝ်းၼႆႉ ႁဝ်းဢမ်ႇႁူႉဝႃႈၶဝ်ၸႂ်ႉၸႂ်ၵေႃႈ ပေႃးႁဝ်းယိၼ်းသဵင်ၶဝ်ၼႆႉ ႁဝ်းယင်းတွင်းလၢႆၼေႃႈ။ ဢၼ်ၼႆႉၼႆႉ ၶဝ်ပဵၼ်တပႄးၸဝ်ႈၶႃႈၼေႃႈ ၶဝ်ယူႇၸွမ်းၸဝ်ႈယေႇသုၶရိၸ်ႈမႃး ၶဝ်ႁၼ်တၢင်းဢၼ်ၸဝ်ႈယေႇသုၶရိၸ်ႈ ၸဝ်ႈယေႇသုၶရိၸ်ႈၵေႃႈႁေႃးလၢတ်ႈၼႄၶဝ် ၶဝ်ဝႃႈႁၼ် တႄႉၶဝ်ဢမ်ႇႁူႉၸၵ်းၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈလုၵ်ႉၶိုၼ်ႈမႃးလႄႈ ၽြႃးပဵၼ်ၸဝ်ႈယူႇၵႂႃႇၸွမ်းၶဝ်ၼၼ်ႉၸိုင်ၼေႃႈ ႁဝ်းဢမ်ႇႁူႉၶႃႈၼေႃႈ ႁဝ်းၸဵၼ်ႇၸႃးဢမ်ႇပွင်ႇၶႃႈၼေႃႈ။ ႁဵတ်းသင်ၼႆ ၶဝ်သွင်ၵေႃႉၼႆႉ ၶဝ်ၵိူတ်ႇၸိူင်ႉသင်ၼႆ ၶဝ်ၶိုၼ်းဢွၵ်ႇၵႂႃႇၼႂ်းဝူင်ႈၵႄႈဢၼ် သႃႇဝၵ်ႈဢၼ်ၸူႉၵၼ်တုမ်ၵၼ် ဢၼ်တပႄးၸဝ်ႈၼေႃႈ သႃႇဝၵ်ႈတူဝ်ၶႃႈဝႃႈ သႃႇဝၵ်ႈပဵၼ်ၵႂၢမ်းထႆးၶႃႈၼေႃႈ။ တပႄးၸဝ်ႈဢၼ်ၸူႉဢၼ်တုမ်ၵၼ်ၼၼ်ႉၸိုင် ႁဵတ်းသင်ၼႆ ၶဝ်ဢွၵ်ႇၵႂႃႇသွင်ၵေႃႉၶႃႈၼေႃႈ။ ၶႂ်ႈမႃးတူၵ်းႁႃၸဵၼ်ႇၸႃးၼၼ်ႉၸိုင် ၽြႃးပဵၼ်ၸဝ်ႈ ၶႂ်ႈႁႂ်ႈၶဝ်ႁူႉၶႃႈၼေႃႈ ဝႃႈဢၼ် တၢင်းဢၼ်ၽြႃးပဵၼ်ၸဝ်ႈႁေႃးလၢတ်ႈဝႆႉ မၼ်းတေပေႃးပဵၼ်မႃးၶႃႈၼေႃႈ။ မိူဝ်ႈဢၼ်ၶဝ်သွင်ၵေႃႉၼႆႉ ၸဵၼ်ႇၸႃးၶဝ်ဢုပ်ႇၵၼ်ၶႃႈၼေႃႈ ၶဝ်ဢုပ်ႇၵၼ်ၸွမ်းတၢင်း ၶဝ်တေလၢတ်ႈဝႃႈ ၸဝ်ႈယေႇသုဢၼ်ႁဝ်းယုမ်ႇၼၼ်ႉ ၸဝ်ႈယေႇသုဢၼ်ႁဝ်းႁူႉၼၼ်ႉ ႁဵတ်းသင်ၼႆတၢႆၵႂႃႇ ယဝ်ႉၶိုၼ်းၼႃႇ မိူၼ်ၼင်ႇၶႂၢမ်းဝၢင်းၶဝ်ၼၼ်ႉၼႃႇၼေႃႈ ၶႂၢမ်းဝၢင်းၶဝ်ၼၼ်ႉ တီႈမီးၼၼ်ႉၶႃႈၼေႃႈ ၶဝ်ပဵၼ်ၶဝ်ၵိူတ်ႇၼႂ်းၸႃႇတိၼိူဝ်ႉလိူတ်ႈၶႃႈၼေႃႈ ၶဝ်ၵိူတ်ႇၼႂ်းၸႃႇတိၼိူဝ်ႉလိူတ်ႈ ႁဝ်းၶႃႈတူၺ်းမႃး မိူဝ်ႈဢၼ်ႁဝ်းၶႃႈထူပ်းတၢင်းတုၵ်ႉၶ ႁဝ်းၶႃႈႁၼ်တၢင်းဢၼ်ယၢပ်ႇၽိုတ်ႇၸမ်တူၺ်းမႃးၼၼ်ႉၸိုင် ႁဝ်းၶႃႈမၵ်းၸႃႇလိုမ်းၽြႃးပဵၼ်ၸဝ်ႈ ႁဝ်းၶႃႈဢမ်ႇၶႂ်ႈႁွင်ႉႁႃၽြႃးပဵၼ်ၸဝ်ႈ ႁဝ်းၶႃႈၵိူတ်ႇသင်ၵေႃႈဢမ်ႇဢွၵ်ႇလႆႈၶႃႈၼေႃႈ ႁဝ်းၶႃႈ ၶႂ်ႈမိူၼ်သွင်ၵေႃႉၼႆႉၶႃႈၼေႃႈ ၶဝ်ႁၼ်ၸဝ်ႈယေႇသုၶရိၸ်ႈ ပိူၼ်ႈငၢပ်ႈဢဝ်ၸဝ်ႈယေႇသုၶရိၸ်ႈၵႂႃႇသေတႃႉၵေႃႈၼေႃႈ ၶဝ်ႁၼ်ၶႃႈ ၶဝ်ႁူႉလွင်ႈတိုင်ႇသဵင်ႈၶႃႈၼေႃႈ။ ႁဝ်းၶႃႈဢၢၼ်ႇတီႈၼႂ်းၶေႃႈ 19 20 ၼၼ်ႉၸိုင် ဝႃႈၸိူင်ႉၼႆၶႃႈၼေႃႈ ဝႃႈ ၸဝ်ႈယေႇသုထၢမ်ၶဝ်ၶႃႈၼေႃႈ 16 မၼ်းၸဝ်ႈဝႃႈလၢတ်ႈလႆႈဝႃႈ 17 ဝႃႈ တၢင်းဢၼ်သူမီးၵႂၢမ်းဢၼ်တွင်ႈထၢမ်ၵၼ်ၼၼ်ႉပဵၼ်ၸိူင်ႉႁိုဝ်။ ၼႂ်းၶေႃႈထီႉ 18 ဝႃႈ ၼႂ်းသွင်ၵေႃႉၼၼ်ႉ ၵေႃႉၼိုင်ႈဢၼ်လႆႈၸိုဝ်ႈၵလေႃးၽ ၶိုၼ်းလၢတ်ႈလႆႈဝႃႈ ၼႂ်းၶႅၵ်ႇဢၼ်ပဵၼ် ဢၼ်ယူႇၵႃႈတီႈၼႂ်းဝဵင်းယေႇရုသလဵမ်ႇၼၼ်ႉ မီးၸဝ်ႈယေႇသုၵေႃႉလဵဝ်ၵူၺ်းဢႃႈ တီႈဢမ်ႇႁူႉၼႂ်းဢၼ်လွင်ႈတၢင်းဢၼ်ပဵၼ်မႃးၼႆႉၼေႃႈ။ မၼ်းၵေႃႈတွပ်ႇၸဝ်ႈယေႇသု ဢူႈၸွမ်းၸဝ်ႈယေႇသုၶႃႈၼေႃႈ။ ၸဝ်ႈယေႇသုၵေႃႈထၢမ်ၶႃႈၼႃႇ ႁဵတ်းသင်ဢမ်ႇတွင်ႈသဵင်ၸဝ်ႈယေႇသု ႁဵတ်းသင်လႄႈဢမ်ႇႁူႉၼေႃႈ။ ၸွမ်းတၢင်းၵႂႃႇၸွမ်းၵၼ် သီႇလၵ်းၸဵတ်းလၵ်းၼႆႉ ဢမ်ႇပႆႇႁူႉၸၵ်းၸဝ်ႈယေႇသုတိူဝ်ႉၼေႃႈ။ မိူၼ်ၼင်ႇဝႃႈ ပဵၼ်တပႄးၸဝ်ႈယေႇသု ႁူႉၸၵ်းၸဝ်ႈယေႇသုယူႇ ၼႂ်းတၢင်းဢၼ်ၸဝ်ႈယေႇသုလုၵ်ႉၶိုၼ်ႈလိပ်းမႃးၵေႃႈ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဢၢမ်းတႃၶဝ်ဝႃႈၼေႃႈ ၼႂ်းၶေႃႈထီႉ 16 ၼေႃႈ ဢၢမ်းတႃၶဝ်ဝႆႉဝႃႈၼေႃႈ။ ႁဝ်းၶႃႈၼႆႉ တႃၶဝ်သွင်ၵေႃႉၼႆႉ ႁၼ်ယူႇၶႃႈၼေႃႈ ၶဝ်တဵဝ်းတၢင်းၵႂႃႇၶႃႈ။ တႃၶဝ်သွင်ၵေႃႉၼႆႉ ဢၼ်တႄႉ ဢၼ်တူဝ်ၶဝ်ၼႆႉ ႁၼ်ယူႇၶႃႈၼႆႉ တႃၸၢႆးၽၢႆႇဝိၺိၺ်ႇၶဝ်ၶႃႈၼေႃႈ တီႈဢၢမ်းဝႆႉ မိူဝ်ႈၶဝ်လႆႈပွင်ႇၸႂ်လႅင်းၸႂ် မၢင်ၽဝ်ႇမၢင်ၵေႃႉ ႁဝ်းပဵၼ်တပႄးၸဝ်ႈဝႃႈ ႁဝ်းဢၢၼ်ႇသမ်ႇမႃႇၵျၢမ်းလိၵ်ႈၽြႃးပဵၼ်ၸဝ်ႈ ပေႃးႁဝ်းၶႃႈဢမ်ႇႁႂ်ႈၽြႃးပဵၼ်ၸဝ်ႈပိုတ်ႇႁူဝ်ၸႂ်ႁဝ်းၶႃႈ ၼၼ်ႉၸိုင် ႁဝ်းၶႃႈဢမ်ႇပွင်ႇလႅင်းၶႃႈၼေႃႈ ၼႂ်းသမ်ႇမႃႇတြႃးၽြႃးပဵၼ်ၸဝ်ႈၼႆႉ ဝႃႈၸိုဝ်ႈၵေႃႈ မိူၼ်ၼင်ႇဢၢမ်းဝႆႉၶႃႈၼေႃႈ မၼ်းပွင်ႇလႅင်း ႁႂ်ႈႁဝ်းၶႃႈလႆႈႁၼ် ဢၼ်မၼ်ႈဢၼ်တြႃးၽြႃးပဵၼ်ၸဝ်ႈ ဢၼ်မၼ်ႈဢၼ်ၸႅတ်ႈၼၼ်ႉၵေႃႈ ၸၢင်ႈၶႄႈတီႈပဵၼ်လႆႈၶႃႈၼေႃႈ။ ၼႂ်းၶေႃႈထီႉ 18 ဝႃႈ ဝႃႈ ၼႂ်းၶေႃႈထီႉ 19 ဝႃႈ ပဵၼ်လွင်ႈတၢင်းၵႃႈသင် ဝႃႈၼႆ မၼ်းၸဝ်ႈၶိုၼ်းလဝ်ႈထၢမ်လႄႈ လၢတ်ႈဝႃႈ လွင်ႈတၢင်းဢၼ်ပဵၼ်မႃးတီႈၸဝ်ႈယေႇသု ၵူၼ်းဝဵင်းယေႇရုသလႅမ်ႇ ၵူၼ်းဝဵင်းၼႃႇၸရႅတ်ႈၼၼ်ႉ ဝႃႈၼေႃႈ။ ၶဝ်ႁူႉၼေႃႈ ၶဝ်ႁူႉၸၵ်းၸဝ်ႈယေႇသု ပဵၼ်ၵူၼ်းဝဵင်းၼႃႇၸရႅတ်ႈ။ ၵူၼ်းၵေႃႉၼႆႉ ပဵၼ်ပရေႃးၽႅတ်ႈ ဝႃႈၼေႃႈ။ ၶဝ်လၢတ်ႈတီႈၸဝ်ႈ ၶဝ်ႁူႉၸၵ်းၼေႃႈ ၸဝ်ႈယေႇသုပဵၼ်ပရေႃးၽႅတ်ႈ ၸဝ်ႈယေႇသုပဵၼ်ၵူၼ်းဝဵင်းၼႃႇၸရႅတ်ႈ။ ၸႃႉၸဵမ်ၶေႃႈၵႂၢမ်းမၼ်း ဢိၵ်ႇတင်းတၢင်းႁဵတ်းမၼ်း ၸိူဝ်းၼၼ်ႉ မီးႁႅင်းတၼ်းၶူဝ်း တီႈၽၢႆႇၼႃႈၽြႃးပဵၼ်ၸဝ်ႈဝႃႈ။ ၶဝ်ႁူႉၸၵ်းၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉ မီးႁႅင်းတၼ်းၶူဝ်း တၢင်းဢၼ်လၢတ်ႈမၼ်း တၢင်းႁဵတ်း တၢင်းလၢတ်ႈ တၢင်းၸႃမၼ်း မီးႁႅင်းတၼ်းၶူဝ်း တီႈၽၢႆႇၼႃႈၽြႃးပဵၼ်ၸဝ်ႈ ဢိၵ်ႇတင်းၽၢႆႇၼႃႈၵူၼ်းတင်းသဵင်ႈတင်းလူင်ဝႃႈၼေႃႈ။ ဢၼ်ၸဝ်ႈယေႇသုႁဵတ်း ဢၼ်ၸဝ်ႈယေႇသုႁေႃး ဢၼ်ၸဝ်ႈယေႇသုလၢတ်ႈၼၼ်ႉၸိုင် ၶဝ်ႁူႉၶႃႈၼေႃႈ။ ၶဝ်ႁူႉဝႃႈ ၸဝ်ႈယေႇသုပဵၼ်ပရေႃးၽႅတ်ႈ ၶဝ်ႁူႉဝႃႈ ၸဝ်ႈယေႇသုပဵၼ်ၵေႃႉဢၼ်မီးတၼ်းၶူဝ်း ၶဝ်ႁူႉဝႃႈ ၵႃႈတေႃႇၼႃႈၽြႃးပဵၼ်ၸဝ်ႈလႄႈ တေႃႇၼႃႈၵူၼ်းၼႆႉ ၶဝ်ႁူႉၸၵ်းၸဝ်ႈယေႇသုၶႃႈၼေႃႈ။ ၶဝ်လၢတ်ႈၼႄၸဝ်ႈယေႇသုၶႃႈၼေႃႈ ၸဝ်ႈယေႇသုၶႃႈ။ လႄႈ ယိၵ်ႈပရေႃးႁိတ်ႈလူင် ၶဝ်ၵေႃႈလႄႈဝႃႈ လိၵ်ႈဢၼ် မိူၼ်ၼင်ႇဝႃႈ ယိၵ်ႈပရေႃးႁိတ်ႈလူင် ၶဝ်ဢဝ် ၺႅပ်ႈမႃး ပေႃးဢၢၼ်ႇမႃးတင်ႈတႄႇၼၼ်ႉၸိုင် ႁဝ်းၶႃႈလႆႈႁၼ်ၶႃႈၼေႃႈ။ ႁဝ်းၶႃႈလႆႈႁၼ် တီႈဢၼ်ၸဝ်ႈယေႇသုထုၵ်ႇတိုင်ႈၼၼ်ႉ ထုၵ်ႇ ၵၼ်ၼႆႉသဝ်း ၺႅပ်ႈလႄႈတၢႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼေႃႈ ႁဝ်းၶႃႈလႆႈႁူႉဝႃႈၼေႃႈ ႁဝ်းပဵၼ်တပႄးၸဝ်ႈသေတႃႉၵေႃႈၼေႃႈ ႁဝ်းၶႃႈလႆႈႁူႉဝႃႈ မၢင်ၽဝ်ႇမၢင်ပွၵ်ႈၼၼ်ႉၸိုင် ႁဝ်းၶႃႈလူဝ်ႇႁႂ်ႈၽြႃးပဵၼ်ၸဝ်ႈပိုတ်ႇတႃႁဝ်းၶႃႈ ၸႂ်ႁဝ်းၶႃႈ ႁဝ်းၶႃႈလူဝ်ႇႁႂ်ႈၽြႃးပဵၼ်ၸဝ်ႈ ႁႂ်ႈႁဝ်းပွင်ႇၸႂ်လႅင်းၸႂ် သမႃႇတြႃႇၽြႃးပဵၼ်ၸဝ်ႈ ဢၼ်မၢၼ်ႇဢၼ်မႅၼ်ႈၼၼ်ႉ ၼင်ႇႁိုဝ်ႁဝ်းတေႁဵတ်းၸွမ်းလႆႈ ဢၼ်ႁဝ်းမီးတၢင်းယုမ်ႇမၢတ်ႈ လႄႈ ႁဝ်းၶႃႈတေႁဵတ်းၸွမ်းလႆႈ ၵႂႃႇတၢင်းၼႃႈၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းတၢင်းဢၼ်ႁဝ်းၶႃႈယူႇၼႂ်းလူၵ်ႈလေႃးၵႃႉၼၼ်ႉ မၼ်းပဵၼ်တၢင်းဢၼ်သုၵ်ႉသၵ်ႉဢုၼ်ႇဢိၼ်ႇ မေႃးမႄးၼမ်ၼႃႇၶႃႈၼေႃႈ။ ႁဝ်းၶႃႈလႆႈထူပ်းတၢင်းပၼ်ႁႃ တၢင်းဢၼ်ၸုင်ၸၢမ်ႇယႃႉယုၵ်ႉၼမ်ၼႃႇလႄႈ ႁဝ်းၶႃႈဢမ်ႇႁၼ်ၸဝ်ႈယေႇသုၶရိၸ်ႈၶႃႈၼေႃႈ။ ႁဝ်း မိူၼ်ၼင်ႇဝႃႈ ဢမ်ႇတင်ႈႁဝ်းၶႃႈဝႆႉၶႃႈၼေႃႈ။ ၸဝ်ႈယေႇသုၶရိၸ်ႈၼႆႉ ႁဝ်းၶႃႈႁူႉၶႃႈၼေႃႈ မီးႁႅင်းတၼ်းၶူဝ်းယႂ်ႇ ပဵၼ်ပရေႃးၽႅတ်ႈ ႁဝ်းၶႃႈ မိူၼ်ၼင်ႇ တပႄးၸဝ်ႈသွင်ၵေႃႉၼၼ်ႉၶႃႈ ပဵၼ်ပရေႃးၽႅတ်ႈလူင် မီးႁႅင်းတၼ်းၶူဝ်းယႂ်ႇ ၽၢႆႇၼႃႈၽြႃးပဵၼ်ၸဝ်ႈ လႄႈ ၽၢႆႇၼႃႈၵူၼ်းတင်းသဵင်ႈတင်းလူင်ၶႃႈၼေႃႈ။ ၽြႃးပဵၼ်ၸဝ်ႈ ၸဝ်ႈယေႇသုႁူႉၶႃႈၼေႃႈ။ တပႄးၸဝ်ႈသွင်ၵေႃႉၼႆႉႁူႉၶႃႈၼေႃႈ ၸဝ်ႈယေႇသုပဵၼ်ၽႂ်ၼၼ်ႉၸိုင် ၶဝ်ႁူႉ တႄႇဝႃႈ ၶဝ်ထုၵ်ႇဢမ်ႇတႃဝႆႉၼေႃႈ။ တႃၶဝ် ၵႃႈၼႂ်းလေႃးၵႃႉၼိူဝ်ႉၼင်ၶဝ်ၼႆႉ ၶဝ်ႁၼ်သေတႃႉၵေႃႈၼေႃႈ တႃၸႂ်ၽၢႆႇဝိၺိၺ်ႇၶဝ်ၼႆႉ ၶဝ်ဢမ်ႇႁၼ်ၶႃႈၼေႃႈ။ ႁဝ်းၶႃႈလႆႈတူၺ်းမႃးတီႈၼႆႈၼႆႉၶႃႈၼေႃႈ။ ႁဵတ်းသင်လႄႈဝႃႈၸိူင်ႉၼႆၶႃႈၼေႃႈ။ ၼႂ်းယေႃးႁၢၼ်ႇ ၵႃႈၼၼ်ႉ ၼုမ်ႇ 9 ၵႃႈၼၼ်ႉ ၼွၼ်း 39 ၼၼ်ႉၸိုင်ၼေႃႈ။ ယေႃးႁၢၼ်ႇ ၵႃႈၼၼ်ႉ ၼုမ်ႇ 9 ၵႃႈၼၼ်ႉ ဢွၼ်ႇ 39 ၼၼ်ႉၸိုင် တူဝ်ၶႃႈတေလၢတ်ႈဢိတ်းၼိုင်ႈၶႃႈၼေႃႈ။ တီႈၼႆႈၼၼ်ႉၸိုင် ဝႃႈဝႆႉၸိူင်ႉႁိုဝ်ၶႃႈ။ မိူဝ်ႈၼၼ်ႉ ၸဝ်ႈယေႇသုလၢတ်ႈလႄႈဝႃႈ ၵဝ်ႁွတ်ႈမႃးၵႃႈၼႂ်းလေႃးၵႃႉၼႆႉ ႁႂ်ႈလႆႈၸီႇယၢင်ႇတြႃး ၼင်ႇႁိုဝ်ၶဝ်ၸိူဝ်းဢၼ်တႃမွတ်ႇတၵ်းႁၼ်လႆႈမႃးလႄႈ ႁႂ်ႈၶဝ်ၸိူဝ်းဢၼ်မၢၵ်ႇတႃႁၼ်ၼၼ်ႉ တႃမွတ်ႇၵႂႃႇဢေႃႈဝႃႈ။ ၼႂ်းၼႆႉၼၼ်ႉၸိုင် ပဵၼ်လွင်ႈဢၼ်ၵူၼ်းတႃမွတ်ႇ ဢၼ်ၸဝ်ႈယေႇသု ၵူၼ်းတႃမွတ်ႇတင်ႈတႄႇၵိူတ်ႇၼၼ်ႉၶႃႈၼေႃႈ။ ဢၼ်ၸဝ်ႈယေႇသုႁၵ်ႉသႃလႄႈ ၸဝ်ႈယေႇသုလၢတ်ႈတီႈပရေႃးၽႅတ်ႈၶဝ်ၶႃႈၼေႃႈ။ ၶဝ်ဝႃႈ ၵူၼ်းဢၼ်တႃၸႂ်ဢၼ်မွတ်ႇၼၼ်ႉၼႆႉ ႁၼ်ၶႃႈၼေႃႈ။ ႁႂ်ႈၵူၼ်းဢၼ်တႃဢၼ်ႁၼ်ၼၼ်ႉ ၶဝ်တႃၸႂ်ၶဝ်မွတ်ႇၵႂႃႇ ၶဝ်ဢမ်ႇလႆႈပွင်ႇၸႂ်ၶႃႈၼေႃႈ။ ၶဝ်ၶႃႈလႆႈႁၼ်ၸိူင်ႉၼႆၶႃႈၼေႃႈ။ ၼႂ်းသႃႇလမ်ႇ 19 119 ၶႃႈၼေႃႈ။ ၼႂ်းၵျၢမ်းသႃႇလမ်ႇ 119 ၵေႃႈဝႃႈဝႆႉၶႃႈၼေႃႈ။ ၶေႃႈတီႈ ၵျၢမ်းသႃႇလမ်ႇ 119 ၶေႃႈတီႈ 18 ၼၼ်ႉ ဝႃႈဝႆႉၸိူင်ႉႁိုဝ်ၶႃႈၼေႃႈ။ ၵျၢမ်းသႃႇလမ်ႇ 119 ၶေႃႈတီႈ 18 ဝႃႈဝႆႉ တီႈ 18 ဝႃႈဝႆႉၸိူင်ႉၼႆၶႃႈၼေႃႈ။ ၶႅၼ်းတေႃႈ ၽုၺ်ႇမၢၵ်ႇတႃၶႃႈၸဝ်ႈ ႁႂ်ႈၶႃႈၸဝ်ႈႁၼ် သိတ်ႉၸႃႇဢၼ်လီဢၼ်ငၢမ်းတင်းလၢႆ ၵႃႈၼႂ်းတြႃးၸဝ်ႈႁဝ်းၼၼ်ႉသေၵမ်းတီႈၶႃႈ ဝႃႈၼေႃႈ။ ၶုၼ်ႁေႃၶမ်းတႃႇဝိတ်ႈၼေႃႈ ၵႂၢမ်းတႆးႁဝ်းၼႃႇ ၵသၢတ်ႈတႃႇဝိတ်ႈ ၶုၼ်ႁေႃၶမ်းတႃႇဝိတ်ႈၼႆႉ မၼ်းသူးတွင်းဝႃႈၸိူင်ႉၼႆၶႃႈၼေႃႈ။ ၶႅၼ်းတေႃႈ ၽုၺ်ႇမၢၵ်ႇတႃၶႃႈၸဝ်ႈ ႁႂ်ႈလႆႈႁၼ် သိတ်ႉၸႃႇဢၼ်လီဢၼ်ငၢမ်း ၵႃႈတီႈၼႂ်းတြႃးၽြႃးပဵၼ်ၸဝ်ႈၶႃႈၼေႃႈ။ မိူဝ်ႈဢၼ်ႁဝ်းတေဢၢၼ်ႇသမ်ႇမႃႇတြႃးၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈလူဝ်ႇမေႃႁႂ်ႈၽြႃးပဵၼ်ၸဝ်ႈပိုတ်ႇၸႂ်ႁဝ်းၶႃႈ မိူၼ်ၼင်ႇၶုၼ်ႁေႃၶမ်းတႃႇဝိတ်ႈၼၼ်ႉၶႃႈၼေႃႈ။ ၶုၼ်ႁေႃၶမ်းတႃႇဝိတ်ႈၼၼ်ႉ ဝႃႈဝႆႉၸိူင်ႉၼႆၶႃႈၼေႃႈ။ ၵေႃႈ ၵွပ်ႈပိူဝ်ႈၼၼ်လႄႈ ၼႂ်းတၢင်းဢၼ်ဢၢမ်းတႃႁဝ်းၶႃႈဝႃႈၼႆႉ ႁဝ်းၶႃႈဢမ်ႇလႆႈပွင်ႇၸႂ်ၶႃႈၼေႃႈ၊ ဢမ်ႇပွင်ႇၸႂ် ဢၼ်သမၢတ်ႈတြႃးၽြႃးပဵၼ်ၸဝ်ႈၵေႃႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်လႄႈ ႁဝ်းပေႃးဢမ်ႇပွင်ႇၸႂ်ၼၼ်ႉၸိုင် ႁဝ်းတေႁဵတ်းၸွမ်းလႆႈၸိုင် မိူၼ်တႃၸႂ်ႁဝ်းၶႃႈ ထုၵ်ႇဢၢမ်းဝႆႉၶႃႈၼေႃႈ။ တႄႇၼႂ်းၸမ်ၵႂၢမ်းထႆးဝႃႈၼႆ တႃမွတ်ႇလႄႈၼႆႉ ၶဝ်ဝႃႈ တၢင်းဢၼ်တႃမွတ်ႇလႄႈၼေႃႈ ၶဝ်ဝႃႈဢၢမ်းတႃၼေႃႈ။ ၼႂ်းၵႂၢမ်းတႆးႁဝ်းၼႆႉ ယင်းဝႃႈဢၢမ်းတႃၵေႃႈ ယင်းဝၢဝ်ႈဢိတ်းၼိုင်ႈၶႃႈၼေႃႈ။ ၵႂၢမ်းထႆးၼႆႉဝႃႈ မၢၵ်ႇတႃမွတ်ႇလႄႈ ဢမ်ႇႁၼ်လႄႈၼေႃႈ။ ဢမ်ႇႁၼ်ဢၼ်လႅင်းလႄႈၼႃႇ မိူၼ်ၼင်ႇဢၼ်ႁၼ်တႄႇဢၼ်မိုတ်ႈလပ်းသိင်ႇဢႃႈၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းၵျၢမ်းလုၵႃႇၼႆႉ ၵႃႈၼၼ်ႉ လူင် 24 ၼႃႇ ႁဝ်းၶႃႈတူၺ်းမႃးတင်းတၢႆၶႃႈၼေႃႈ။ တူဝ်ၶႃႈ ဢမ်ႇဝႃႈသင်သင် မၼ်းယၢဝ်းၶႃႈၼေႃႈ။ ၶေႃႈထီႉ 30 လႄႈ 31 ၶႃႈၼေႃႈ။ ၶေႃႈထီႉ 30 လႄႈ 31 ပီႈၼွင်ႉႁဝ်းၶႃႈ ၵႂႃႇဢၢၼ်ႇၽိူဝ်ႇပွင်ႇပွင်ႇလႅင်းလႅင်းၸႂ်ၶႃႈၼေႃႈ။ ၶေႃႈထီႉ 30 လႄႈ 31 ဝႃႈၸိုင် ယၢမ်းမိူဝ်ႈဢၼ်ၶဝ်ၼင်ႈယူႇၵႃႈတီႈၽိူၼ်ၶဝ်ႈၼၼ်ႉ မၼ်းၸဝ်ႈဢဝ်ၶဝ်ႈမုၼ်းလႄႈ ယွင်ႈယေႃးတၢင်ႇၵျေးၸူးၸဝ်ႈ ၽြႃးပဵၼ်ၸဝ်ႈသေယဝ်ႉ ဝိတ်ႉၶဝ်ႈမုၼ်းၼၼ်ႉလႄႈ ပႅင်ႇပၼ်ၶဝ်ဢေႃႈ။ မိူဝ်ႈၼၼ်ႉ မၢၵ်ႇတႃၶဝ်ၽုၺ်ႇလႅင်းမႃးလႄႈ ႁူႉဝႃႈပဵၼ်မၼ်းၸဝ်ႈဢေႃႈဝႃႈ။ ၵူၺ်းၵႃႈ မၼ်းၸဝ်ႈလပ်းႁၢႆသေ ပႃႇၼႃႈၶဝ်ၵႂႃႇဢေႃႈဝႃႈ။ ႁဝ်းၶႃႈႁၼ်ၶႃႈၼေႃႈ တီႈၼီႈဝႃႈ မိူဝ်ႈဢၼ်ၸဝ်ႈယေႇသု သူးတွင်းယွင်ႈယေႃးၽြႃးပဵၼ်ၸဝ်ႈလႄႈ ဝိတ်ႉၶဝ်ႈမုၼ်းၼၼ်ႉၸိုင်ဝႃႈ ၶဝ် မၢၵ်ႇတႃၶဝ်ၽုတ်ႇလႄႈ ပိုတ်ႇလႄႈ လႅင်းမႃးဝႃႈ။ ဢၼ်မၢၵ်ႇတႃၶဝ် ဢၼ်မိူဝ်ႈဢၼ်ၶေႃႈထီႉ 16 ၼၼ်ႉ မၢၵ်ႇတႃၶဝ်ဢၢမ်းဝႆႉၼေႃႈ ၶဝ်ဢမ်ႇလႆႈႁၼ်ဢၼ်လႅင်း ၽွၼ်းၶဝ်ဢမ်ႇႁူႉၸၵ်း ၽွၼ်းၸဝ်ႈ ပိၵ်ႉသမ်ႉဝႃႈ ၶဝ်ၸွမ်းပႃႈလင်ၸဝ်ႈယေႇသုၶရိတ်ႈ ၵႂႃႇၸွမ်းၸဝ်ႈယေႇသုၶရိတ်ႈၸိူဝ်းၼၼ်ႉ ၶဝ်ဢမ်ႇႁၼ် ၶဝ်ဢမ်ႇႁၼ်ဢၼ်လႅင်းၸဝ်ႈယေႇသုၶရိတ်ႈၶႃႈၼေႃႈ၊ ၶဝ်ဢမ်ႇႁၼ် ၶဝ်ဢမ်ႇႁူႉၸၵ်းၶႃႈၼေႃႈ။ တႄႇဝႃႈ မိူဝ်ႈၶဝ်ႁၼ်ၼၼ်ႉၸိုင် မိူဝ်ႈၽြႃးၸဝ်ႈပိုတ်ႇတႃၶဝ်ၼႆႉ ၶဝ်ႁၼ်ဢၼ်လႅင်း မၢၵ်ႇတႃၶဝ်ပိုတ်ႇၼၼ်ႉၸိုင်ၼေႃႈ ၶဝ်ႁၼ်ဢၼ်လႅင်းၶႃႈ။ မိူဝ်ႈၶဝ်ႁၼ်ဢၼ်လႅင်းၼၼ်ႉၸိုင် မိူၼ်ၶဝ်လႆႈၼွင်ႇတႃၶႃႈၼေႃႈ။ မိူဝ်ႈဢၼ်မၢၵ်ႇတႃၶဝ်ဢၢမ်းဝႆႉၼႆႉ မိူၼ်ၶဝ်ပဵၼ်ၵေႃႉဢၼ်ဢမ်ႇပႃးလႆႈၼွင်ႇတႃတိူဝ်ႉၶႃႈၼေႃႈ၊ ၶဝ်ယင်းယူႇၼႂ်းဢၼ်မိုတ်ႈလပ်းသိင်ႇၶႃႈၼေႃႈ။ တႄႇမိူဝ်ႈဢၼ်ၶဝ် ဢၼ်မၢၵ်ႇတႃၶဝ်ပိုတ်ႇဢွၵ်ႇမႃးၼၼ်ႉၸိုင် ၽုၺ်ႇလႅင်းမႃးၼၼ်ႉၸိုင် ၶဝ်လႆႈၼွင်ႇတႃၶႃႈၼေႃႈ။ ၶဝ်လႆႈၼွင်ႇတႃ ၶဝ်ႁူႉဝႃႈ ၸဝ်ႈယေႇသုပဵၼ်ၸဝ်ႈဢၼ်ၵႄႇၶျွတ်ႈ၊ ၸဝ်ႈယေႇသုပဵၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ ၶဝ်ယုမ်ႇမၢတ်ႈလႄႈ ၶဝ်ပွၵ်ႈမႃးၵမ်းလဵဝ်ၶႃႈၼေႃႈ။ မိူဝ်ႈဢၼ် ၼႂ်းၼႆႉဝႃႈ ၶဝ်ၵေႃႈလၢတ်ႈၵၼ်လႄႈ လၢတ်ႈၸႃၵၼ်လႄႈဝႃႈ မိူဝ်ႈဢၼ်မၼ်းၸဝ်ႈၽုၺ်ႇၼႄ လၢတ်ႈၼႄၸၢမ်းတြႃးၽြႃးပဵၼ်ၸဝ်ႈ ၵႃႈတီႈၶဝ်တင်းၼၼ်ႉ ၵႃႈၼႂ်းႁူဝ်ၸႂ်ႁဝ်းၼၼ်ႉ တီႈၼႂ်းၼႆႉဝႃႈ တိုၼ်ႇတၢၼ်ႇၼႃႇ တိုၼ်ႇတဵၼ်ႈၼႃႇ ဢမ်ႇၸႂ်ႈႁိုဝ်ဝႃႈ ၼႂ်းႁူဝ်ၸႂ်ၶဝ်ၼႆႉ မၼ်း မိူၼ်ၸဝ်ႈယေႇသုၶရိတ်ႈ လၢတ်ႈၸွမ်းတၢင်းၼႂ်းလွင်ႈတၢင်းၽြႃးပဵၼ်ၸဝ်ႈၼႆႉ ၶဝ်ၼႆႉ ႁူဝ်ၸႂ်ၶဝ်ၵေႃႈ မိူၼ်ၼင်ႇဝႃႈ ၶႂ်ႈၶဝ်ႈၸႂ် ၶႂ်ႈပွင်ႇၸႂ်ယူႇ တႄႇဝႃႈ ၶဝ်ဢၢမ်းဝႆႉလႄႈ ၶဝ်ဢမ်ႇလႆႈပွင်ႇၸႂ် ၶဝ်ၵေႃႈဢူတ်းၵၼ်ၼႆႉ ၸဝ်ႈၶဝ်သွင်ၵေႃႉၵေႃႈ လုၵ်ႉသေယဝ်ႉ မိူဝ်းၸူးၵႃႈတီႈမိူင်းယေႇရုသလႅမ်ႇသေ ယဝ်ႉလႄႈ တီႈဢၼ်လႆႈထူပ်းႁၼ်တမၢၼ်ႇၸဝ်ႈ 11 ပႃးလႄႈ ဢိၵ်ႇတင်းၵေႃႉသႄႈၶဝ် တင်း တိုင်ႇသဵင်ႈ ၸူႉတုမ်ၵၼ်ဝႆႉမီးယူႇၼေႃႈ။ ႁဝ်းၶႃႈမႃးတူၺ်းတီႈသွင်ၵေႃႉဢၼ်ၼႆႉၶႃႈၼေႃႈ၊ ႁဝ်းၶႃႈလႆႈႁူႉဝႃႈ ၶဝ်ၵမ်လင်ၵိူတ်ႇသၢင်ႈ ၶဝ်ၵမ်လင်ႁဵတ်းၵိၸ်ႉ ၸဵၼ်ႇၸႃႇတီႈသၢင်ႈလႄႈ ၶဝ်ဢွၵ်ႇၵႂႃႇတီႈတပႄးၸဝ်ႈ ဢၼ်ၸူႉဢၼ်တုမ်ၵၼ်ၼေႃႈ။ ၵွပ်ႈပိူဝ်ႈၶဝ်ႁၼ်တၢင်းဢၼ်ၸဝ်ႈယေႇသုၶရိတ်ႈလႆႈၶၢမ်ႇတၢႆလႄႈ ၵွပ်ႈပိူဝ်ႈၶဝ်ႁၼ်လႄႈ ၶဝ်ယုမ်ႇၶိုင်ႈၼိုင်ႈ ယုမ်ႇၶိုင်ႈၼိုင်ႈဢႃႈ ႁိုဝ်ဝႃႈၶဝ်ႁဵတ်းသင်လႄႈ ၶဝ်ဢွၵ်ႇၵႂႃႇ ၽြႃးပဵၼ်ၸဝ်ႈႁဝ်း ၸွမ်းသေႃႉႁႃၶဝ်မႃးၶႃႈၼေႃႈ၊ တၢမ်ၶဝ်မႃးၶႃႈ၊ ၶဝ်ၶိုၼ်းပွၵ်ႈမႃးၶႃႈၼေႃႈ။ ၶဝ်ႁၼ်ၸဝ်ႈယေႇသုၶရိတ်ႈယဝ်ႉလႄႈ ၶဝ်လုၵ်ႉလႄႈ ၶဝ်ပွၵ်ႈမႃးၵႃႈတီႈ တပႄးၸဝ်ႈ 11 ပႃးၼၼ်ႉသေယဝ်ႉလႄႈ လႄႈၵေႃႈ ၵေႃႉသႄႈၶဝ်တင်းသဵင်ႈၼၼ်ႉ ၶဝ်ပွၵ်ႈမႃး မိူၼ်ၶဝ်လႆႈၼွင်ႇတႃး ဢပျတ်ႈ တူဝ်ၸဝ်ႈၵဝ်ႇ ဢၼ်ၵိူတ်ႇဢၼ်ၸမ် တၢင်းဢၼ်ပွင်ႇလႅင်း ဢၼ်လီ ၼႂ်းတၢင်းဢၼ်မိုတ်ႈလပ်းသိင်ႇ ဢၼ်ၼႂ်းႁူဝ်ၸႂ် ဢၼ်လႆႈဢၢမ်းဝႆႉၸိူဝ်းၼၼ်ႉၼၼ်ႉၸိုင်ၼေႃႈ ၶဝ်လႆႈပွင်ႇလႅင်းမႃးသေယဝ်ႉလႄႈၼေႃႈ ၶဝ်လႆႈပွၵ်ႈမႃးၸူးၵႃႈတီႈတပႄးၸဝ်ႈလႄႈ လၢတ်ႈလွင်ႈဝႃႈ ၸဝ်ႈယေႇသုလုၵ်ႉၶိုၼ်းလိပ်းမႃးယဝ်ႉတႄႉတႄႉယဝ်ႉၶႃႈၼေႃႈ။ တပႄးၸဝ်ႈသီႇမုၼ်ႇၵေႃႈလႆႈႁၼ်၊ တပႄးၸဝ်ႈ မႃႇရိ မႃႇၵၼ်ႇတလႃႉၵေႃႈလႆႈႁၼ်၊ တပႄးၸဝ်ႈၵူႈၵေႃႉ တပႄးၸဝ်ႈလႆႈႁၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼေႃႈ ႁဝ်းၶႃႈလႆႈႁၼ်ၼႂ်းလွင်ႈတၢင်း ၵႃႈၼႂ်းသမၢတ်ႈတြႃးၽြႃးပဵၼ်ၸဝ်ႈ ဢၼ်တီႈတပႄးၸဝ်ႈသွင်ၵေႃႉၼႆႉ ၵႂႃႇတီႈဝၢၼ်ႈဢေးမွၵ်ႉၼၼ်ႉၸိုင် ၼႆႉပဵၼ် ပဵၼ်ဢၼ်သွၼ်ႁဝ်းၶႃႈၶႃႈၼေႃႈ၊ သွၼ်ၸႂ်ဝိၺိၺ်ႇႁဝ်းၶႃႈၶႃႈၼေႃႈ။ ပိၵ်ႉသမ်ႉဝႃႈ ႁဝ်းပဵၼ်ၵေႃႉဢၼ်ၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈမႃး 10 ပီ 20 ပီ 30 ပီ 40 ပီ ဢသင်ႁဝ်းလႆႈၶိုၼ်းၼေႃႈ၊ 50 ပီ 60 ပီ ႁဝ်းၶႃႈၸွမ်းသေတႃႉၵေႃႈ မၢင်ၽဝ်ႇမၢင်ပွၵ်ႈၼၼ်ႉၸိုင် ႁဝ်းၶႃႈ ထုၵ်ႇဢၢၼ်ႇသမႃႇတြႃးၽြႃးပဵၼ်ၸဝ်ႈၵေႃႈ ဢမ်ႇပွင်ႇလႅင်းၵေႃႈ ၸၢင်ႈၶႄႉတီႈမီးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢဝ်သမႃႇတြႃးၽြႃးပဵၼ်ၸဝ်ႈၼႆႉ သွၼ်ၸႂ်ႁဝ်းၶႃႈၼေႃႈ။ ႁဝ်းပဵၼ်တပႄးၸဝ်ႈ မိူဝ်ႈဢၼ်ႁဝ်းၶႃႈလႆႈဢၢၼ်ႇ မိူဝ်ႈဢၼ်ႁဝ်းၶႃႈလႆႈၽတ်းလႆႈဢၢၼ်ႇၼၼ်ႉၸိုင် ႁႂ်ႈၽြႃးပဵၼ်ၸဝ်ႈၽုၺ်ႇပိုတ်ႇ ႁႂ်ႈႁဝ်းၶႃႈပွင်ႇၸႂ်လႅင်းၸႂ်လႄႈ ၼင်ႇႁိုဝ်ႁဝ်းၶႃႈတေဢမ်ႇလူင်းတၢင်း ၽိတ်းပိူင်ႈတၢင်းၵၼ်ၼၼ်ႉၸိုင် ႁႂ်ႈၽြႃးပဵၼ်ၸဝ်ႈၸွႆႈထႅမ်ႁဝ်းလႄႈ ပွၵ်ႈၶိုၼ်းမႃးၸူးတီႈၸဝ်ႈလႄႈ ပွၵ်ႈမႃးယူႇၸွမ်း တပႄးၸဝ်ႈ ဢၼ်ၸူးၵၼ်ပုမ်ၵၼ်လႄႈ လၢတ်ႈၶၢဝ်ႇငၢဝ်းသၢင်းသိူဝ်းပဵဝ်ႇၵၼ် လွင်ႈဢၼ်ၸဝ်ႈယေႇသုၶရိၸ်ႈ လုၵ်ႉၶိုၼ်ႈလိပ်းမႃးၼၼ်ႉ ၸွမ်းၵၼ်သေၵမ်းၶႃႈ။ ၼႂ်းၶေႃႈတီႈ 34 ၵေႃႈမွၵ်ႇဝႃႈ ၸဝ်ႈၽြႃးလုၵ်ႉၶိုၼ်ႈလိပ်းတႄႉယဝ်ႉ မၼ်းၸဝ်ႈပေႃႇမႃးထူပ်းၺႃး သီႇမုၼ်ႇ သီႇမုၼ်ႇၵေႃႈလႆႈႁၼ် သီႇမုၼ်ႇပေႇတရုၵေႃႈလႆႈႁၼ် ယဝ်ႉၵေႃႈ ၶဝ်သွင်ၵေႃႉၵေႃႈ မႃးလၢတ်ႈထႅင်ႈဝႃႈ ၸဝ်ႈယေႇသု လုၵ်ႉၶိုၼ်ႈလိပ်းယဝ်ႉ ၶဝ်သွင်ၵေႃႉၵေႃႈလႆႈႁၼ်ယဝ်ႉ ၶဝ်မွၵ်ႇဝႃႈၼေႃႈ။ မႃးၵႃႈၼႂ်း ၶဝ် ၼႂ်းၶေႃႈ 35 ၼၼ်ႉမွၵ်ႇဝႃႈ ၶဝ်သွင်ၵေႃႉၼၼ်ႉၵေႃႈ လၢတ်ႈ မွၵ်ႇလၢတ်ႈၼႄလွင်ႈတၢင်းဢၼ်ပဵၼ်မႃး ၵႃႈၼႂ်းၶၢဝ်းတၢင်းၶဝ် ဢိၵ်ႇတင်းလွင်ႈဢၼ်ၶဝ်ႁဵတ်းၸိူဝ်ႉၼင်ႇႁိုဝ်ဝႃႈ ႁူႉဝႃႈမၼ်းပဵၼ်မၼ်းၸဝ်ႈၼႂ်းမိူဝ်ႈဢၼ်ဝိတ်ႉၶဝ်ႈမုၼ်းၼၼ်ႉဢေႃႈ။ ၶဝ်လႆႈႁၼ်ၶႃႈၼေႃႈ၊ ၶဝ်လႆႈႁၼ်ၼႂ်းတၢင်းဢၼ်ၸဝ်ႈယေႇသုယူႇၸွမ်းၶဝ်လႄႈ ၸဝ်ႈယေႇသုၶရိၸ်ႈႁဵတ်းၼၼ်ႉ ၶဝ်ၵေႃႈလၢတ်ႈၶႃႈၼေႃႈ၊ ဢဝ်မႃးၸူးၵၼ်လၢတ်ႈ လွင်ႈဢၼ်ၸဝ်ႈယေႇသုၶရိၸ်ႈ လုၵ်ႉတင်ႈတႂ်ႈၶိုၼ်ႈလိပ်းၶႃႈၼေႃႈ။ ဢၼ်တီႈဢၼ်သႃႇဝၵ်ႉၸူး တပႄးၸဝ်ႈၸူးၵၼ်တုမ်ၵၼ်ၼၼ်ႉၸိုင် ၶဝ်လၢတ်ႈလွင်ႈဢၼ် ၶဝ်လႆႈႁၼ်ၸဝ်ႈယေႇသုၶရိၸ်ႈ လုၵ်ႉၶိုၼ်ႈလိပ်းယဝ်ႉ၊ ၶဝ်လႆႈႁၼ်ၸဝ်ႈယေႇသုၶရိၸ်ႈ လုၵ်ႉၶိုၼ်ႈလိပ်းယဝ်ႉ။ သီႇမုၼ်ႇၵေႃႈလႆႈႁၼ်ယဝ်ႉ၊ ၶဝ်သွင်ၵေႃႉၵေႃႈမႃးလၢတ်ႈထႅင်ႈဝႃႈ ၶဝ်ၵေႃႈလႆႈႁၼ်ယဝ်ႉၶႃႈၼေႃႈ၊ ၶဝ်သွင်ၵေႃႉၵေႃႈလႆႈႁၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်သၢၵ်ႈသေႇ ဢၼ်ၸဝ်ႈယေႇသုၶရိၸ်ႈ လုၵ်ႉတင်ႈတႂ်ႈၶိုၼ်ႈလိပ်းလႄႈ မီးယူႇၸွမ်းၸဝ်ႈတပႄးၸဝ်ႈၼၼ်ႉၸိုင် ၵေႃႉၼိုင်ႈၵူၺ်းဢမ်ႇၵႃး သွင်ၵေႃႉၵူၺ်းဢမ်ႇၵႃး ပဵၼ်တၢင်းဢၼ် သၢၵ်ႈသေႇဢၼ်မၼ်ႈဢၼ်မႅၼ်ႈဝႃႈ ၶဝ်လႆႈႁၼ်ယဝ်ႉ ၶဝ်လႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈ သွင်ၵေႃႉၼႆႉ လႆႈပွၵ်ႈမႃးပဵၼ်တပႄးၸဝ်ႈ ပွၵ်ႈမႃးတီႈၽြႃးပဵၼ်ၸဝ်ႈလႄႈ ပဵၼ်တပႄးၸဝ်ႈလႄႈ မႃးလၢတ်ႈလွင်ႈၶၢဝ်ႇငၢဝ်းသၢင်းသိူဝ်းပဵဝ်ႇၽြႃးပဵၼ်ၸဝ်ႈလႄႈ လၢတ်ႈဝႃႈ ၸဝ်ႈယေႇသု လုၵ်ႉၶိုၼ်ႈလိပ်းယဝ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶႂ်ႈပၼ်ဢဵၼ်ပၼ်ႁႅင်းပီႈၼွင်ႉႁဝ်းၶႃႈ လွင်ႈတၢင်းဢၼ် တပႄးၸဝ်ႈသွင်ၵေႃႉ ၵႂႃႇတီႈဝၢၼ်ႈဢေးမွၵ်ႇၼၼ်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီလၢႆလၢႆသေၵမ်းၶႃႈ။ တၢင်းၸိူဝ်းၸိူဝ်းယႂ်ႇၶႃႈ။ ဢႃႇမဵၼ်ႇ ဢႃႇမဵၼ်ႇ ၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ထိုင် သြႃႇမႃႉ ၼၢႆးသႅင်ႁဝ်းၶႃႈ။ ဝၼ်းမိူဝ်ႈၼႆႉ မွၵ်ႇလၢတ်ႈၼႄ ၵႂၢမ်းတြႃးၽြႃးပဵၼ်ၸဝ်ႈၶႃႈၼေႃႈ။ လွင်ႈတၢင်းဝႃႈ ၸဝ်ႈယေႇသုၶရိၸ်ႈ လုၵ်ႉၶိုၼ်ႈလိပ်းမႃးၶႃႈၼေႃႈ။ ႁဝ်းၶႃႈ လႆႈငိၼ်းၶၢဝ်ႇလွင်ႈတၢင်းၸိူင်ႉၼႆၼႆၵေႃႈ ၶဝ်ၶႂ်ႈလၢတ်ႈလွင်ႈသင်ၶႃႈၼႆ ၸဝ်ႈယေႇသုၶရိၸ်ႈ လွင်ႈတၢင်းမၼ်းၸဝ်ႈ လုၵ်ႉၶိုၼ်ႈလိပ်းမႃးၼႆၼေႃႈ။ ပေႃးဝႃႈႁဝ်းၶႃႈ ၶိုၼ်းမႃးဝူၼ်ႉတူၺ်းၼႆၸိုင် မၼ်းၸဝ်ႈၼႄသၢၵ်ႈသေႇဝႃႈ မၼ်းၸဝ်ႈပဵၼ်ၽြႃး ဢၼ်ၸႅတ်ႈဢၼ်မၢၼ်ႇၶႃႈၼေႃႈ။ မၼ်းၸဝ်ႈ လွင်ႈတၢင်းမၼ်းၸဝ်ႈ လုၵ်ႉၶိုၼ်ႈလိပ်းမႃးၼႆႉ ပဵၼ်သၢၵ်ႈသေႇ ပဵၼ်လွင်ႈဢၼ် မၼ်းၸင်ႇဝႃႈ ပရူပ်ႉၶႃႈၼေႃႈ။ လွင်ႈတၢင်းႁဝ်းၶႃႈယုမ်ႇယမ် မၼ်းၸဝ်ႈၼႆႉ မၼ်းပဵၼ်ၸဝ်ႈဢၼ်မၢၼ်ႇဢၼ်မႅၼ်ႈၶႃႈၼေႃႈ။ ဝၼ်းႁဝ်းၶႃႈၶိုၼ်းမႃးဝူၼ်ႉတူၺ်းၶႃႈၼေႃႈ။ ပေႃးဝႃႈမၼ်းၸဝ်ႈဢမ်ႇလုၵ်ႉၶိုၼ်ႈ ပေႃးဝႃႈမၼ်းၸဝ်ႈ ဢမ်ႇလုၵ်ႉၶိုၼ်ႈတၢင်းတၢႆ 3 ဝၼ်းမႃးၼႆၸိုင် ႁဝ်းၶႃႈတေပဵၼ်ၸိူင်ႉႁိုဝ်ၶႃႈၼေႃႈ။ ႁဝ်းၶႃႈ လွင်ႈတၢင်းႁဝ်းၶႃႈယုမ်ႇယမ်ၼႆႉၵေႃႈ မၼ်းၵေႃႈတေဢမ်ႇပဵၼ် မၼ်းတေဢမ်ႇၸႂ်ႈလွင်ႈ မၼ်းတေဢမ်ႇပေႃးမၼ်ႈၵိုမ်းၼႆၶႃႈၼေႃႈ။ ၶႃႈၶႂ်ႈလၢတ်ႈၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶႃႈ ဝႃႈမိူဝ်ႈၽုၵ်ႈမႃးၶႃႈၼေႃႈ မၼ်းၵေႃႈတေပဵၼ် Easter Sunday ႁဝ်းၶႃႈတေ သႄႇလီႇပရဵတ်ႉ ၶႃႈၼေႃႈ။ ႁဝ်းၶႃႈတေ ယွင်ႈယေႃးၵုင်ႇမုၼ် မၼ်းၸဝ်ႈ လွင်ႈဢၼ်ဝႃႈမၼ်းၸဝ်ႈလုၵ်ႉၶိုၼ်ႈလိပ်းမႃးၼႆၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ပဵၼ် ၼႂ်း 1 ပီၼႆႉၶႃႈၼေႃႈ၊ ၼႂ်း 1 ပီၼႆႉ မီး 2 ဝၼ်းၶႃႈၼေႃႈ၊ ဢၼ်ဢယေးယႂ်ႇပုၼ်ႈတႃႇႁဝ်းၶႃႈၼႆႉ။ ဝၼ်းၼိုင်ႈၼႆႉ ပဵၼ်ၶရိတ်ႉသမတ်ႉၶႃႈၼေႃႈ၊ ထႅင်ႈဝၼ်းၼိုင်ႈၼႆႉ မၼ်းတေပဵၼ် ဢၼ်ပဵၼ်ဢီႇသတႃႇၼႆႉၶႃႈၼေႃႈ။ ဢၼ်ပဵၼ် ၵုတ်ႉၾရၢႆးတေး မိူဝ်ႈပူၼ်ႉမႃး မိူဝ်ႈဝႃးၶႃႈၼေႃႈ၊ ဢၼ်ပဵၼ် ၼႆႉၵေႃႈ ဢယေးယႂ်ႇယူႇၶႃႈၼေႃႈ။ တႄႇဝႃႈ ၶႃႈၶႂ်ႈလၢတ်ႈၼႆႉတႄႉ ဢၼ်ယေးယႂ်ႇ 2 ဝၼ်းၼႆႉတႄႉ ဝၼ်းဢီႇသတႃႇ လႄႈ ဝၼ်းၶရိတ်ႉသမတ်ႉၼႆႉတႄႉ ဢယေးယႂ်ႇပုၼ်ႈတႃႇႁဝ်းၶႃႈယူႇၼႆ ၶႃႈၶႂ်ႈၶိုၼ်းလၢတ်ႈၼႄၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ၵမ်းၼႆႉ ၸွင်ႇတေမီး ၶႂ်ႈပၼ်ၶႂ်ႈဢမ်ႇလီ ပီႈၼွင်ႉၶႃႈၶႃႈၼေႃႈ၊ ဢၼ်တေလႆႈၶၢမ်ႇသၢၵ်ႈသေႇႁႃႉ လွင်ႈတၢင်းၶႂ်ႈယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈႁႃႉၶႃႈ ၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ပေႃးႁၢင်ႈႁႅၼ်းဝႆႉ တေမီးၶၢမ်ႇသၢၵ်ႈသေႇၼႆ ၶၢမ်ႇသၢၵ်ႈသေႇၼႆၵေႃႈ ၶႂ်ႈပၼ်ၶၢဝ်းယၢမ်းပီႈၼွင်ႉၶႃႈယူႇၶႃႈ။ ဢေႃႈၶႃႈ ၶႂ်ႈတၢင်ႇၵျေးၸူး သြႃႇမႃႇယိင်းသႅင် ဢၼ်မိူဝ်ႈၼႆႉ ၶႃႈၶဝ်လႆႈဢၢၼ်ႇ ဢၼ်လိူင်ႈဢၼ် တပႄးၸဝ်ႈသွင်ၵေႃႉ ယူႇၼႂ်းဢေးမွၵ်ႉၼၼ်ႉၼေႃႈ။ ဢၼ်ၸဵတ်းလၵ်းၼႆႉပဵၼ် ၸဵတ်းလၵ်းၼႆႉပဵၼ်ဢၼ်မၢၼ်ႇလႄႈ ဢၼ်မိူဝ်ႈၵႆႈသၢမ်လၵ်းၼႆႉ သီႇလၵ်းၼႆႉ ဢၼ်ၶဝ်ပဵၼ်တၢင်းမၢၼ်ႈၵႂႃႇလႄႈ ဝႃႈတႄႉမႃးၼႆႉ တၢင်းမၢၼ်ႈၼႆႉ ၶဝ်တႅမ်ႈဝႆႉပဵၼ် လေးတိုင်ၼေႃႈ သီႇသဝ် လူဝ်ႇပဵၼ်သီႇသဝ်။ ၶႂ်ႈလေးတိုင်ၼႆႉၼႆႉ ဢၼ်လေးတိုင်တီႈၼႂ်း ဢၼ်မႆႉမၢၼ်ႈၼႆႉၼႆႉ မၼ်းလေးတိုင်ၼႆႉၼႆႉ မၼ်းမိူၼ်ၸဵတ်းလၵ်းဢေႃႈၼေႃႈ။ ၶုၼ်ၼႃႇမႆႇၼႆႉ လေးတိုင်ဢႃႈ တူႇတူႇ ၸင်ႇပိူဝ်ႈ ၶဝ်ပဵၼ်သိုဝ်ႈသိုဝ်ႈမႃးၼႆႉ ၶဝ်လူဝ်ႇလႆႈတႅမ်ႈဝႃႈ သီႇလၵ်း သီႇလၵ်း ဢမ်ႇၸႂ်ႈ သီႇသဝ်ဢႃႈၼေႃႈ။ သီႇသဝ်ၼႆႉ လူဝ်ႇပဵၼ်ၸဵတ်းလၵ်း။ ဢၼ်ၼၼ်ႉၶႃႈ မႄးဢၢၼ်ႇတီႈၼႂ်းမၢၼ်ႈၶိုၼ်းလႄႈ ၶႃႈလႆႈပွင်ႇၸႂ်။ ႁဵတ်းသင်ၼႆ ၶႃႈတႅမ်ႈဝႆႉတၢင်းႁိမ်းၼႆႉဝႃႈ ၶႂ်ႈလေးတိုင်ၼႆႉၼႆႉ လူဝ်ႇပဵၼ် ၸဵတ်းမၢႆ ၶုၼ်ၼႃႇမႆႇဢႃႈၼေႃႈ။ ဢၼ်ၼၼ်ႉလႄႈ မၼ်းပဵၼ်ၸိူင်ႉၼႆလႄႈ ၶႃႈၶႂ်ႈၼႄ သျိၼ်းပျႃးၼႄဢိတ်းၼိုင်ႈၶႃႈလႄႈ ၶႃႈၵေႃႈလႆႈဢဵၼ်လႆႈႁႅင်း လွင်ႈဢၼ် တပႄးၸဝ်ႈၶဝ်ၵေႃႈ ၸွမ်းၸဝ်ႈယေႇသု ၵႂႃႇၵူႈၶိင်ႇၼေႃႈ။ ၵႂႃႇၵူႈၶိင်ႇယဝ်ႉၵေႃႈ ၶိင်ႇၸဝ်ႈယေႇသုမႃးတီႈႁိမ်းၶဝ် ၵေႃႈမႃး ၶဝ်ဝႃႈဢမ်ႇႁူႉၼၼ်ႉၼႃႇ။ မိူၼ်ႁဝ်းၶႃႈၼႆႉ လူဝ်ႇလႆႈဝႆႉသတိ ဢၼ်ပေႃးႁဝ်းၶႃႈ လူဝ်ႇလႆႈယူႇတီႈၼႂ်းမိူင်းလေႃးၵႃႉၼႆႉ ၶႃႈၶဝ် ၼႂ်းၸဝ်ႈယေႇသုမႃးယူႇႁိမ်းႁွမ်းၵေႃႈ ဢမ်ႇမေႃႁူႉလႄႈ ၵႂၢမ်းမႆႈၸႂ် လွင်ႈဢၼ်ပီႈၼွင်ႉ လွင်ႈဢၼ်ၵၢၼ်ငၢၼ်းႁဝ်းၶႃႈလႄႈ ႁဝ်းၶႃႈ ဢမ်ႇတူၺ်းၶိုၼ်းထႅင်ႈဝႃႈ ၸဝ်ႈယေႇသုမႃးယူႇတၢင်းႁိမ်း ၸိူင်ႉၼၼ်ၶႃႈၵေႃႈ လႆႈသတိဢၼ်ၼၼ်ႉ ပွၵ်ႈမႃးၶိုၼ်းၶႃႈ။ ၵျေးၸူးယႂ်ႇၶႃႈ။ ၶႃႈ ၸွင်ႇတေမီးၽႂ်ၶႂ်ႈၶၢမ်ႇသၢၵ်ႈသေႇႁႃႉ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈ။ ၸွင်ႇမီးထႅင်ႈၶႃႈ။ ၶႃႈ ပေႃးဝႃႈမီးၼႆၵေႃႈ ၶႃႈၶႂ်ႈလၢတ်ႈၵႂၢမ်း ဢိတ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ ႁဝ်းၶႃႈ လႆႈမႃးၸူႉလုမ်းတုမ် ၶႃႈ ၶႂ်ႈယွၼ်းၼွမ်းဢိတ်းၶႃႈၼေႃႈ ဢိၼ်ႇထႃႇၼႅတ်ႉၶႃႈ ဢမ်ႇပေႃးၶႅမ်ႉၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ဢၼ်ပဵၼ် ယွၼ်းသူးပုၼ်ႈၼႃႈၶႃႈ သြႃႇမႃႇၼၢင်းၸၼ်ၽွင်းသၢမ် ၵျေးၸူးယႂ်ႇၼႃႇၶႃႈ။ သြႃႇမႃႇၼၢင်းယိင်းသႅင်ၵေႃႈ ၵျေးၸူးယႂ်ႇၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လႆႈငိၼ်းၵႂႃႇ တင်းသဵင်ႈတင်းမူတ်းၶႃႈၼေႃႈ။ ၶႃႈယုမ်ႇယမ်ဝႃႈ ယွၼ်ႉပိူဝ်ႈဝႃႈ ၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ မၼ်းဢသၢၵ်ႈလိပ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈၶႂ်ႈဝူၼ်ႉဝႆႉမဵဝ်းၶႃႈၼေႃႈ ၵႃႈတီႈလိၼ်ဢၼ်တႅၵ်ႇဢၼ်ႁႅင်ႈၼၼ်ႉ ပေႃးၼမ်ႉယႂ်ႇတူၵ်းၵႂႃႇၼႆၸိုင် မၼ်းၵေႃႈယမ်းမႃးၶႃႈ။ ဝၼ်းမိူဝ်ႈၼႆႉ မၼ်းၵေႃႈမိူၼ်ၸိူင်ႉၼၼ်ၶႃႈ။ ၵႂၢမ်းတြႃးၽြႃးပဵၼ်ၸဝ်ႈၼႆႉ ပေႃးဝႃႈတူၵ်းၶေႃႈတူၵ်းထိုင်ၼႂ်းမႃႇႁူဝ်ၸႂ်ႁဝ်းၶႃႈၼႆၸိုင် မၼ်းတူၵ်းလၢႆလၢႆၶႃႈၼေႃႈ။ မၼ်းတေႁႂ်ႈႁဝ်းၶႃႈ မီးဢဵၼ်မီးႁႅင်းၼႂ်းဝိၺိၺ်ႇသေလႄႈ ဝၼ်းၼိုင်ႈမႃး မၼ်းတေပဵၼ်ပုၼ်ႈၽွၼ်းဢၵျူဝ်းလီႁင်းၽႂ်မၼ်းယူႇၼႆၶႃႈၼေႃႈ။ ၶႃႈၵေႃႈၶႂ်ႈလၢတ်ႈၸိူင်ႉၼၼ်ၼႆၶႃႈ။ တႄႉပုၼ်ႈၽၢဝ်ႇ ပႃႇတီႇမႃးၼၼ်ႉၸိုင် တူဝ်လဵဝ်တႄႉ ပႆႇၶွၼ်ႇၾၢမ်းလႆႈၶႃႈၼေႃႈ။ တႄႇဝႃႈ ဝၼ်းထီႉ 18 တႄႉ မီးဝႆႉၶႃႈ။ ဝၼ်းထီႉ 18 တႄႉ သြႃႇပႃးၼိုင်ႈၶဝ် ၽိတ်ႈမွၵ်ႇဝႆႉၶႃႈၼေႃႈ။ ပႃႇတီႇမႃးတႄႉ ႁဝ်းၶႃႈၸင်ႇၶိုၼ်းမွၵ်ႇလၢတ်ႈၼႂ်းမုၵ်ႉၸုမ်းၶႃႈၼေႃႈ၊ ၼႂ်းၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇသေလႄႈ ၼႂ်းၾဵတ်ႉပုၵ်ႉၵရုပ်ႉၶႃႈၼေႃႈ။ ပႃႇတီႇမႃး ပေႃးဝႃႈႁဝ်းၶႃႈ ၶွၼ်ႇၾၢမ်းၼႆ ၸင်ႇၶိုၼ်းလၢတ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လႆႈယွၼ်းသူးပၼ်ၶႃႈ။ ဝၼ်းမိူဝ်ႈၼႆႉ သြႃႇမႃးႁဝ်းၶႃႈ ၼၢင်းလိူၼ်ၶမ်းၵေႃႈ မီးဝႆႉတီႈ သဝ်းဢႃႇၾရိၵႃႇၶႃႈၼေႃႈ၊ တီႈတၢင်ႇဢႃႇၾရိၵႃႇၼႆႉၸိုင် မၼ်းၼၢင်းၵေႃႈ ၶတ်းၸႂ်ၶႃႈ ပုၼ်ႈတႃႇၵၢၼ်ငၢၼ်းၽြႃးပဵၼ်ၸဝ်ႈၶႃႈ လႆႈယွၼ်းသူးပၼ်။ ၼႂ်းၼၼ်ႉၵေႃႈၶႃႈၼေႃႈ ႁဝ်းၶႃႈ လႆႈယွၼ်းသူးပၼ် ၵူႈမိူဝ်ႈၵူႈဝၼ်းၶႃႈ။ ဝၼ်းမိူဝ်ႈၼႆႉ သြႃႇမႃးၶႃႈ ဢၼ်ဢွၵ်ႇဝႆႉ ဢေႇဝၼ်ႇၵေႇလိ မၼ်းၸင်ႇဝႃႈ သြႃႇၸၢႆးထုၼ်းၸိင်ႇၶဝ် သြႃႇၸၢႆးသႅင်ႁၢၼ် သြႃႇၸၢႆးသႅင်ငိုၼ်းၶဝ် သြႃႇမႃးၼၢင်းငိုၼ်းႁွမ်ၶဝ်ၼေႃႈ သြႃႇၸၢႆးၼွင်ႉၶဝ် ၸိူဝ်းၼႆႉ ၵူႈၵေႃႉၵူႈႁဝ်းၶႃႈ လႆႈၶုၵ်းၸႂ်လႆႈ ယူႇတၢင်းလင်သေ ယွၼ်းသူးပၼ်ၶဝ်ၶႃႈ ယွၼ်းသူးပၼ်ၶဝ်ၶႃႈ။ ယွၼ်းသင်ၶႃႈလႃႇၼႆ ဝၼ်းမိူဝ်ႈၼႆႉ ၶိင်ႇၵႃႇလၵမ်းလိုၼ်းသုတ်းၵေႃႈ ၽႅဝ်မႃးယဝ်ႉၶႃႈ။ ဝၼ်းမိူဝ်ႈၼႆႉ ပဵၼ်သိုၵ်းပဵၼ်သိူဝ်ၵၼ်ယူႇၶႃႈၼေႃႈ။ ပဵၼ်ဝႆႉလွင်ႈႁၢႆႉၵူႈၸိူဝ်ႉၵူႈမဵဝ်းၶႃႈ။ ပေႃးႁဝ်းၶႃႈထွမ်ႇတူၺ်းၶၢဝ်ႇငၢဝ်းၼႆၸိုင် ၶၢဝ်ႇငၢဝ်းဢၼ်လီၼႆႉ မၼ်းတေမီးၵႃႈလႂ်ၼႆ မၼ်းတေမီးၵႃႈတီႈ ဢၼ်လုၵ်ႉတီႈၽြႃးပဵၼ်ၸဝ်ႈမႃး ဢၼ်ႁဝ်းၶႃႈလႆႈထွမ်ႇငိၼ်းၶၢဝ်ႇၼၼ်ႉ မီးလဵဝ်ၵူၺ်းၶႃႈ။ ၶၢဝ်ႇငၢဝ်းဢၼ်လီၼႆႉ လိူဝ်သေၼၼ်ႉ တေပဵၼ်ၶၢဝ်ႇငၢဝ်းဢၼ်ႁၢႆႉၵူၺ်းၵူၺ်းၼႆၶႃႈၼေႃႈ။ ပေႃးႁဝ်းၶႃႈ ယူႇၼႂ်း မီးဝႆႉယူႇၼႂ်း တေဝႆႉယူႇၼႂ်းၸဝ်ႈၶရိတ်ႉသေလႄႈ ဢဝ်ဢဵၼ်ႁႅင်းၼႆၸိုင် ႁဝ်းၶႃႈတေလႆႈမီးဢဵၼ်ႁႅင်းသေလႄႈ ဝိၺိၺ်ႇႁဝ်းၶႃႈၵေႃႈ တေဢသၢၵ်ႈလိပ်းယူႇၼႆၶႃႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ၶႃႈၼေႃႈ။ ပဵၼ်သြႃႇသြႃႇမႃးၶႃႈ ပီႈၼွင်ႉၶႃႈ ၵူႈၵေႃႉၵေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်သေ ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵႂႃႇၶႃႈ။ ယင်းသင်ၶႃႈလႃႇၼႆ ၽြႃးပဵၼ်ၸဝ်ႈပၼ်ဝႆႉပုၼ်ႈၽွၼ်းႁဝ်းၶႃႈ ယဝ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈသိုပ်ႇသေလႄႈ ႁဵတ်းၵႂႃႇၶႃႈယူႇၼႆ ၶႃႈၶႂ်ႈလၢတ်ႈၼႄၸိူင်ႉၼၼ်ၼႃႇၶႃႈ။ ၼိုင်ႈ ႁဝ်းၶႃႈ ဝၼ်းမိူဝ်ႈၼႆႉ တေယုၵ်ႉသိမ်းပၢင်ၵုမ်ၼႆၸိုင် ၶႃႈတေၽုၺ်ႇၵႂၢမ်းပုၵ်ႈၼိုင်ႈၶႃႈၼေႃႈ ဢၼ်ပဵၼ်ဝႃႈ Old Red Cross, Old Red Cross ၼႆၶႃႈၼေႃႈ။ ၼၼ်ႉ ပေႃးယဝ်ႉၼႆၸိုင် ႁဝ်းၶႃႈလၢတ်ႈဢၼ်ပဵၼ် ၵႂၢမ်းယွၼ်းသူး ၸဝ်ႈယေႇသုၶရိတ်ႈ ဢၼ်သင်ႇသွၼ်ႁဝ်းဝႆႉၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆၸိုင် ၶႃႈၶႂ်ႈၽိတ်ႈမွၵ်ႇ သြႃႇမႃးၼၢင်းယီႈသႅင်ၶႃႈၼေႃႈ တႃႇတေမႃးယွၼ်းသူး ၵမ်းလိုၼ်းသုတ်းသေလႄႈ ႁဝ်းၶႃႈယုၵ်ႉသိမ်းပၢင်ၵုမ် ၸွမ်းတၢင်းဢၼ်ဝႃႈ ဢႃႇမႅၼ်ႇ သၢမ်ၵမ်းၼၼ်ႉၶႃႈၼေႃႈ။ ၵႂၢမ်းဢၼ်ၼႆႉ မီးၵႃႈလႂ်ၶႃႈ ၵမ်းၶႃႈ။ ဢေႃႈၶႃႈ မီးတီႈ ဢေႃႈ မီးၵႃႈၼႆႉၶႃႈ။ ၸဝ်ႈသျႄးဝႆႉ ဢေႃႈ သျႄးဝႆႉၶႃႈ ၶႃႈ။ ၵႃႈတႅင်ႇဢၼ်မျၢတ်ႈလီၼႃႇ ပူၵ်းဝႆႉၼိူဝ်ၵွင်သႃႇယႃႇ ပဵၼ်ၸဝ်ႈဢၼ်လီဢၢႆၼႃႇသေၵေႃႈယႃႇ ပဵၼ်ၵႃႈတႅင်ႇၸဝ်ႈၵႄႇၶျွတ်ႈ ပွႆႇလွတ်ႈဢပျႅတ်ႈလေႃးၵႃႇ ပဵၼ်တီႈဢၼ်ႁူဝ်ၸႂ်ၶႃႈၼၼ်ႉႁၵ်ႉ ၶႃႈၸဝ်ႈတၵ်းလူသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၵႃႈတႅင်ႇၸဝ်ႈလေႃးၵႃႉၼႆႉ ဢိတ်းသိတ်းၼႃႇသေၵေႃႈယႃႇ မီးတၼ်းၵူဝ် တိုတ်ႉၸၼ်လႆႈလီဢၢမ်းၼႃႇ ၸဝ်ႈၸုၼ်ႇပႅတ်ႈ တီႈသုင်မျၢတ်ႈ ၽူင်းၵၢင်ႁၢဝ် ၸဝ်ႈၸၢမ်းၸႃႇ ပုၼ်ႈတၵ်းၶၢမ်ႇ ၼိူဝ်ၵႃႈတႅင်ႇၸဝ်ႈလူင်းမႃး ၶႃႈၸဝ်ႈတၵ်းလူသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၵႃႈတႅင်ႇၸႅတ်ႈ လိူတ်ႈၸဝ်ႈမျၢတ်ႈ ယွႆႈယွတ်ႈလႆ ၸဝ်ႈၶၢမ်ႇတၢႆ လီဢၢမ်းၼႃႇ ႁၢင်ႈလီၼႃႇ ပုၼ်ႈၵူၼ်းလၢႆ ဢပျႅတ်ႈၶႃႈ ယႂ်ႇၼမ်ၼႃႇ ႁႂ်ႈလႆႈလေႃး ၸဝ်ႈမႃးၶျွတ်ႈ ၶၢဝ်းၸၢင်ႈယၢဝ်း ၸဝ်ႈႁဝ်းႁၵ်ႉၸဝ်ႈ သူပွင် ၶႃႈၸဝ်ႈတၵ်းလူသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႃႈၸဝ်ႈတႃႇ မီးသၸ်ႉၸႃႇ တီႈၵႃႈတႅၼ်း ၸဝ်ႈဢၼ်မျၢတ်ႈ လႆႈၶၢမ်ႇဢဝ် ပိူၼ်ႈသေသွင်သီၵေႃႈယဝ်ႉ။ မိူဝ်ႈၸဝ်ႈႁွင်ႉ ၶိုၼ်ႈၵၢင်ႁၢဝ် တီႈမိူင်းၸဝ်ႈ ပုၼ်ႈႁဝ်းၶဝ် တၢင်ႇၸွမ်းလူၺ်ႈ ၸဝ်ႈၸမ်ၸဝ်ႈၽူၼ်ၵႃႈႁၢဝ်။ ၶႃႈၸဝ်ႈတႃႇ ႁူႉသေၼႃႈ ၵႃႈတႅၼ်းၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပၼ် ၵႃႈလႅၼ်မျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႃႈၸဝ်ႈတႃႇ ႁူႉသေၼႃႈ ၵႃႈတႅၼ်းၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပၼ် ၵႃႈတႅၼ်းမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ၶႂ်ႈလႅၵ်ႈဢဝ် သရၽူႇ လူၺ်ႈဝၼ်းလဵဝ်။ ပေႃႈႁဝ်းၶႃႈ မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေႇၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူင်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ႁႂ်ႈတဵမ်ထူၼ်ႈသေၵမ်းတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူင်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈ တၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇ ၵႃႈတီႈဢပျတ်ႈတၢင်းဢၼ်ၸူဝ်းၵႂႃႇၸူဝ်းပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇထွတ်ႈထူၺ်ႈဢဝ်သေၵၼ် ၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုၼ်းၵူဝ်းလႄႈ မုၼ်သရေႇ မီးတီႈပေႃႈၸဝ်ႈတႃႇသေႇ ထႃႇသေၵမ်းလူၺ်ႈ။ ဢႃႇမဵၼ်ႇ။ ဢေႃႈၶႃႈ သူးတွင်းၶႃႈ။ ယွင်ႈယေႃး တၢင်ႇၵျေးၸူးၸဝ်ႈၶႃႈ ယႂ်ႇၼႃႇတီႈၶႃႈ။ ၽြႃးပဵၼ်ၸဝ်ႈ ၸဝ်ႈဢၼ်သုင်မျၢတ်ႈၼႃႇ၊ ၽြႃးပဵၼ်ၸဝ်ႈ ဢၼ်မုၼ်ပုင်းတၼ်းၶူဝ်းယႂ်ႇ၊ ၸဝ်ႈဢၼႃႇတတၼ်းၶူဝ်း၊ ၸဝ်ႈဢၼ်ႁၵ်ႉဢီးလူႁဝ်းၶႃႈ ၵူႈမိူဝ်ႈၵူႈဝၼ်း၊ ၸဝ်ႈဢၼ်လူင်းမႃးမီးလူၺ်ႈၵၼ်တင်းႁဝ်းၶႃႈ၊ ၸဝ်ႈဢၼ်ၸဝ်ႈၵႄႇၶျွတ်ႈ၊ ၸဝ်ႈဢၼ်တၼ်းၶူဝ်းယႂ်ႇႁဝ်းၶႃႈ ယုၵ်ႉယွင်ႈယွင်ႈယေႃး ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈယူႇတီႈၶႃႈ။ ၵွပ်ႈပိူဝ်ႈသူးၵျေးၸူးတၢင်းၼႆႉ မင်ႇၵလႃႇပေႃႈၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်းၶႃႈ ၵူႈမိူဝ်ႈၵူႈဝၼ်းလႄႈ တၢင်ႇၵျေးၸူးၸဝ်ႈႁဝ်းၶႃႈ ယႂ်ႇၼႃႇတီႈၶႃႈ။ သူးတွင်းသူင်ႇမဵတ်ႉတႃႇပုၼ်ႈတႃႇ ဢၼ်ႁဝ်းၶႃႈပဵၼ်ၵူၼ်းတႆး ဢၼ်ယူႇၵႃႈတီႈ မိူင်းၼိုင်ႈယဝ်ႉမိူင်းၼိုင်ႈ ဢၼ်လႆႈၽၢတ်ႇၽႄၵႂႃႇ ၵႃႈတီႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၵေႃႈ မီးၼမ်ၼႃႇယူႇတီႈၶႃႈ။ ၼင်ႇႁိုဝ်လႄႈၵေႃႉၼိုင်ႈလႄႈၵေႃႉၼိုင်ႈ ယူႇတီႈလၢႆတၼ်းလၢႆသေဢမ်ႇဝႃႈ ၼင်ႇႁိုဝ်တေဢမ်ႇလူင်ဢမ်ႇလိုမ်း သူးၵျေးၸူးၽြႃးပဵၼ်ၸဝ်ႈ ယူႇတီႈလၢႆတၼ်းလၢႆသေဢမ်ႇဝႃႈ ၼင်ႇႁိုဝ်တေမေႃႁွင်ႉႁႃဢီႈႁႃ ၼႃႇမၸိုဝ်ႈသဵင်ၽြႃးပဵၼ်ၸဝ်ႈၼၼ်ႉၵေႃႈ ပူင်ပၼ်တၢင်းၼႆႉ မင်ႇၵလႃႇလႄႈ ပၼ်သမ်ႇမႃႇသတိ ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ ႁဝ်းၶႃႈႁူႉယူႇတီႈၶႃႈ ၼႂ်းတၢင်းဢၼ်ႁဝ်းၶႃႈယူႇၼႂ်းမိူင်းၵူၼ်းၼႆႉၸိုင် ႁဝ်းၶႃႈလႆႈႁဵတ်းလႆႈသၢင်ႈလႆႈၸမ်လႆႈပွင် ၵၢၼ်ငၢၼ်းၵူႈမဵဝ်းမဵဝ်းယူႇတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ ၼင်ႇႁိုဝ်ၵၢၼ်ငၢၼ်းဢၼ်မဵဝ်းမဵဝ်းၼၼ်ႉ ဢမ်ႇတေ ဢမ်ႇဢဝ်မႃးပႄႉ ဢၼ်ႁဝ်းၶႃႈတေ ပၼ်ဢၶိင်ႇၵႃႈတီႈၸဝ်ႈႁဝ်းၶႃႈလႆႈၼၼ်ႉၵေႃႈ ၽြႃးပဵၼ်ၸဝ်ႈပၼ်သမ်ႇမႃႇသတိ ၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၵႃႈၼႂ်းသမ်ႇမႃႇလိူၼ်ၶမ်းၵေႃႈ ပၼ်ဢဵၼ်ပၼ်ႁႅင်း ထႅင်ႈထႅမ်ပၼ်ဢဵၼ်ပၼ်ႁႅင်း ၺၢၼ်ႇပိင်ႇၺႃႇ တၢင်းၵတ်ႉတၢင်းၶၢၼ် တၢင်းဢၼ် ၶဝ်ၸၵပ်းတူဝ် ၸၵပ်းၸႂ် ႁဵတ်းၵၢၼ်ၸဝ်ႈၶႃႈၼၼ်ႉၵေႃႈ ၼင်ႇႁိုဝ်သမ်ႇမႃႇတေမီးတၢင်းဢၼ်ဢဵၼ်ႁႅင်း ပႆႇဝိၺိၺ်ႇဢၼ်ထူၼ်ႈတဵမ်ၼၼ်ႉၵေႃႈ ၽြႃးပဵၼ်ၸဝ်ႈပေႃႈၶႃႈ ပူင်ပၼ်တၢင်းၼႆႉ မင်ႇၵလႃႇပၼ်တၢင်းဢၼ်ယူႇလီၵိၼ်ဝၢၼ် သိူဝ်းၸူမ်းမူၼ်ႈပျေႃႇသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ ဢၼ်ႁဝ်းၶႃႈၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးၼႂ်းၸုမ်းၵူႈၵေႃႉၵူႈၵူၼ်းၵေႃႈ ပူင်ပၼ်တၢင်းၼႆႉ မင်ႇၵလႃႇ ႁႂ်ႈမီးဢဵၼ်မီးႁႅင်း ၼႂ်းသူးၵျေးၸူးၽြႃးပဵၼ်ၸဝ်ႈ တင်းတူဝ်ၶၼ်ႇထႃႇၵႃႇယလႄႈ ၸိတ်ႉၸႂ်ဝိၺိၺ်ႇ ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈ ဢၼ်လႆႈၶဝ်ႈမႃး ၶဝ်ႈဝၢင်းၶဝ်ႈပႃးၼၼ်ႉၵေႃႈ ၽြႃးပဵၼ်ၸဝ်ႈပေႃႈၶႃႈ ထပ်ႈထႅင်ႈသေလႄႈ ပူင်ပၼ်တၢင်းၼႆႉ မင်ႇၵလႃႇသေၵမ်းတီႈၶႃႈ။ ဝၼ်းတႃႇမိူဝ်းၼႃႈမႃး ၼင်ႇႁိုဝ်ၶဝ်တေလႆႈၶဝ်ႈဝၢင်းၶဝ်ႈပႃးသေယဝ်ႉလႄႈ ဢဝ်ႁူဝ်ၸႂ်ၶဝ်သၵပ်းတီႈၽြႃးပဵၼ်ၸဝ်ႈလႄႈ သုတ်းၸမ်ၶဝ်ၸူးၵႃႈတီႈႁိမ်းတိၼ်ၽြႃးပဵၼ်ၸဝ်ႈလႄႈ သူးတွင်းပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ၼင်ႇႁိုဝ်တေၵတ်းယဵၼ်ၶျၢမ်းသႃႇၼၼ်ႉၵေႃႈ ၽြႃးပဵၼ်ၸဝ်ႈ ပူင်ပၼ်တၢင်းၼႆႉ မင်ႇၵလႃႇသေၵမ်းတီႈၶႃႈ။ မၢင်ၵေႃႉမၢင်ၵူၼ်းၵေႃႈ လႆႈဢွၵ်ႇဢေႇဝၼ်ႇၵေႇလိ မၢင်ၵေႃႉမၢင်ၵူၼ်းၵေႃႈ မီးၵၢၼ် ၼမ်ၼႃႇ ႁဝ်းၶႃႈႁူႉယူႇတီႈၶႃႈ ၽြႃးပဵၼ်ၸဝ်ႈပေႃႈၶႃႈ ယူႇတီႈလႂ်တၢင်းလႂ်သေဢမ်ႇဝႃႈ ၵူၼ်းႁဝ်း ၵူၼ်းဢၼ်ႁဵတ်းၵၢၼ်သြႃႇသမႃး တင်းလၢႆမူၼ်း တမ်ႇမသြႃႇတင်းလၢႆမူၼ်း ၵူႈၵေႃႉၵူႈၵူၼ်း ၽြႃးပဵၼ်ၸဝ်ႈပေႃႈၶႃႈ ဢွၼ်သူင်ႇလႄႈ ၼင်ႇႁိုဝ်တေမီးတၢင်းဢၼ်ယုမ်ႇမၢတ်ႈ ဢၼ်ၵႅၼ်ႇ ဢၼ်မၼ်ႈၵႅၼ်ႇ ၼႂ်းၸိဝ်ႉၵျေးၸူးၽြႃးပဵၼ်ၸဝ်ႈၵေႃႈ ပူင်ပၼ်တၢင်းၼိမင်ႇၵလႃႇသေၵမ်းတီႈၶႃႈ။ မၢင်ၵေႃႉမၢင်ၵူၼ်းၵေႃႈ လႆႈႁဵတ်းၵၢၼ်တီႈဢၼ်ယၢပ်ႇၽိုတ်ႇၼႃႇ ၵႃႈၼိူဝ်ႁူၺ်ႈၼိူဝ်လွႆ တီႈဢၼ်ယၢပ်ႇဢၼ်ၽိုတ်ႇ တီႈဢၼ်ဢမ်ႇမီးၽႆး တၢႆ ဢၼ်တီႈဢၼ်ယူႇယၢပ်ႇ ယၢပ်ႇၼႃႇၵေႃႈ မီးယူႇတီႈၶႃႈ။ ၼင်ႇႁိုဝ် ၵူၼ်းၸိူဝ်းၼၼ်ႉ တေ သြႃႇသမႃး ဢၼ်ယူႇတီႈၼၼ်ႈၼၼ်ႉၵေႃႈ ၼင်ႇႁိုဝ်တေမီးတၢင်းဢၼ်ဢူတ်းၸႂ်ယိူၼ်ႉၸႂ် ဢူတ်းၶၢမ်ႇလႄႈ ၼင်ႇႁိုဝ် ၶၢဝ်ႇငၢဝ်းသၢင်းသိူဝ်းပဵဝ်ႇသၢဝ်းၶႃႈ တေလႆႈၸွတ်ႇၵႂႃႇၵူႈတီႈၵူႈလႅၼ်ၼၼ်ႉၵေႃႈ ပူင်ပၼ်တၢင်းၼိမင်ႇၵလႃႇ ႁႂ်ႈမီးႁူဝ်ၸႂ်ဢၼ်မေႃႁၵ်ႉ ႁၵ်ႉဢဵတ်းလူသေၵမ်းတီႈၶႃႈ။ ႁၵ်ႉၽြႃးပဵၼ်ၸဝ်ႈ သုတ်းၸိတ်ႉသုတ်းၸႂ်လႄႈ ႁၵ်ႉပိူၼ်ႈမိူၼ်တူဝ်ၸဝ်ႈၵဝ်ႇၼၼ်ႉသေၵမ်းတီႈၶႃႈ။ ၼင်ႇႁိုဝ် ၵူၼ်းလေႃးၵီႇလေႃးၵႃႉၼႆႉ ၼင်ႇႁိုဝ်တေလႆႈတၢင်းဢၼ်ၵႄႇၶျွတ်ႈၼၼ်ႉၵေႃႈ ႁဝ်းၶႃႈပဵၼ်ၵူၼ်းဢၼ်ဢိတ်းဢွၼ်ႇသေတႃႉၵေႃႈ ၽြႃးပဵၼ်ၸဝ်ႈ မေႃၸႂ်ႉသွႆသုင်းသွင်ႁဝ်းၶႃႈ ၵႃႈၼႂ်းလွင်ႈတၢင်းဢၼ်ယႂ်ႇဢၼ်လူင်လႄႈ ႁဝ်းၶႃႈယုမ်ႇယူႇတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈ ပူင်ပၼ်တၢင်းၼိမင်ႇၵလႃႇ ထပ်ႈထႅင်ႈသေယဝ်ႉလႄႈ ပၼ်ႁဝ်းၶႃႈ ၵူႈၵေႃႉၵူႈၵူၼ်း ဢၼ်ပဵၼ်တပႄးသြႃႇႁဝ်းၶႃႈ ဢၼ်ယုမ်ႇမၢတ်ႈသြႃႇႁဝ်းၶႃႈ ၵူၼ်းယုမ်ႇမၢတ်ႈသြႃႇႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉၵေႃႈ ၼင်ႇႁိုဝ်တေ မိူဝ်ႈဢၼ်လႆႈဢၢၼ်ႇ ၽတ်းလႆႈဢၢၼ်ႇ သမႃႇတြႃးၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းၼၼ်ႉၵေႃႈ ၼင်ႇႁိုဝ်တေမေႃပူၵ်းၸႂ်လဵင်ႉၸႂ်တြႃးၽြႃးပဵၼ်ၸဝ်ႈ ဢၼ်မၼ်ႈဢၼ်မႅၼ်ႈလႄႈ မေႃႁေႃးလၢတ်ႈတြႃးၽြႃးပဵၼ်ၸဝ်ႈ ဢၼ်မၼ်ႈဢၼ်မႅၼ်ႈၼၼ်ႉၵေႃႈ ပူင်ပၼ်တၢင်းၼိမင်ႇၵလႃႇသေၵမ်းသေၶႃႈ။ ၵူၼ်းဢၼ်လႆႈထွမ်ႇလႆႈငိၼ်း ၵူႈၵေႃႉၵူႈၵူၼ်းၵေႃႈ ၼင်ႇႁိုဝ်တေလႆႈထွမ်ႇလႆႈငိၼ်းသေယဝ်ႉလႄႈ လႆႈတၢင်းဢၼ်ၵႄႇၶျွတ်ႈၼၼ်ႉၵေႃႈ ပူင်ပၼ်တၢင်းၼိမင်ႇၵလႃႇ ၵူႈၵေႃႉၵူႈၵူၼ်းသေၵမ်းသေၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈ ဢိင်ပိုင်ႈၼႃႇမႃး ၸိုဝ်ႈသဵင်ၸဝ်ႈၶႃႈ တၢင်းဢၼ်ႁဝ်းၶႃႈ ၶႂ်ႈလဝ်ႈၶႂ်ႈယွၼ်းၼၼ်ႉ မီးၼမ်ၼႃႇယူႇတီႈၶႃႈ။ ၽြႃးပဵၼ်ၸဝ်ႈႁူႉႁၼ်ယူႇတီႈၶႃႈ။ ၼႂ်းတၢင်းဢၼ်ႁဝ်းၶႃႈယွၼ်းၼၼ်ႉ ထူၼ်ႈဢမ်ႇတဵမ်ၵေႃႈ ၽြႃးပဵၼ်ၸဝ်ႈပၼ်တၢင်းဢၼ်ထူၼ်ႈတဵမ် ၵျေးၸူးပုၼ်ႈတႃႇ တၢင်းဢၼ်ႁဝ်းၶႃႈသူးတွင်းၼၼ်ႉသေၵမ်းတီႈၶႃႈ။ ႁႂ်ႈပဵၼ်ဢၢႆဢၼ်ႁွမ်ဢၼ်ႁူၺ်း ၵႃႈတီႈၽၢႆႇၼႃႈၸဝ်ႈၶႃႈသေၵမ်းတီႈၶႃႈ။ ဢိင်ပိုင်ႈၼႃႇမႃး ၸိုဝ်ႈသဵင်ၸဝ်ႈၶႃႈ ၸဝ်ႈယေႇသုၶရိတ်ႉ သူးပႃးလႄႈ သူးတွင်းပၢတ်ႈထၼႃႇ လဝ်ႈယွၼ်းၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢႃႇမဵၼ်ႇ။